ပီၶရိတ်ႉၸ 2025 လိူၼ်ဢေႇပရႄႇ လႆႈမႃး 4 ဝၼ်း တမ်ႈတီႈၵျွင်းမႁႃႇပေႃးတိ ဝဵင်းတႃႈၶီႈလဵၵ်းၼေႃႈ ႁဝ်းၸဝ်ႈသြႃႇသုၶမ်း လႆႈထိုင်မႃး တေမႃးမဵတ်ႉတႃႇထမ်းတြႃး ပၼ်ပွတ်းဢွၼ်ႇတွၼ်ႈၼိုင်ႈၼႆႉ မိူဝ်ႈႁဝ်းပႆႁေႃးတြႃး ပႆထွမ်ႇတြႃး ႁဝ်းႁူမ်ႈၵၼ် သူင်ႇၼႆ ႁပ်ႉဢဝ်မဵတ်ႉတႃႇႁူမ်ႈၵၼ်ၵႂႃႇ ဢၼ်သၼ်ႇမၼ်း။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် မဵတ်ႉတႃႇသႂ်ႇႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိူၼ်ႇၵတ်းယဵၼ် သဝ်းတႃႇၼႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိူၼ်ႇၵတ်းယဵၼ် ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိူၼ်ႇၵတ်းယဵၼ် သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိူၼ်ႇၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ် သႃႇထု သႃႇထု သႃႇထု။ ဝၢႆးသေ သူင်ႇၼႆ ႁဝ်းဝႃႈ မဵတ်ႉတႃႇယဝ်ႉ ၸိုင်မႃးထွမ်ႇတြႃးၶဝ် ႁဝ်းၼင်ႈယူႇသႃႇ လူမ်ၸႂ်ၸိူင်ႉႁိုဝ်ၼႆၵေႃႈ ၼင်ႈႁေ ထွမ်ႇဢဝ်တြႃးၵႂႃႇ။ ပေႃးဝႃႈ ၵူၼ်းမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၽိုၼ်ႉသႂ်ႇ ဝၢႆႇလူမ်သေ ထွမ်ႇဢဝ်တြႃး ၼေႃႈ ၸဝ်ႈတေတေႇသၼႃႇၵႂႃႇၼႆလႆႈယူႇ။ တႃႇတေမႃး မဵတ်ႉတႃႇတြႃးပၼ် တၵႃႇၶိင်းၼၢႆးယိင်းၸၢႆးႁဝ်းၶဝ် မိူဝ်ႈၼႆႉၼႆႉ တေဢဝ် ထမ်းတြႃးတီႈၼႂ်း ဢင်ႇၵုတ်ႉထေႃး ဢၼ်ပဵၼ်သရႃႇသုတ်ႉတၼ်ႇ ၼေႃႈ ၼၼ်ႉတေႁေႃးၼႄၵႂႃႇ ႁူဝ်ၶေႃႈတြႃးႁဝ်းၵေႃႈ သရႃႇသုတ်ႉၼႆႉၼေႃႈ။ တႃႇတေမႃးပဵၼ် ပၢင်တြႃးမိူဝ်ႈၼႆႉၼႆႉၵေႃႈ လႆႈဝႃႈပဵၼ်ပၢင်တြႃး ၶုၵ်ႉၶၵ်ႉႁေပဵၼ်မႃးၼေႃႈ ၸမ်ၸုတ်ႇၼႆႉၵေႃႈဝႃႈ ၼေႃႈ။ ၸဝ်ႈ မိူဝ်ႈဝၼ်းထီႉ 2 ဢၼ်ပူၼ်ႉမႃးၼႆႉ ဝႃႈတေမီးပွႆးတၢင်ႇပီသႅင် ၵွင်းမူးထၢတ်ႈသူၺ်ႇၵုင်ႇ တီႈတႃႈၶီႈလဵၵ်းၼႆႉၼႆႉ ၸဝ်ႈသြႃႇမႃႇလႃႇၶဝ် လႆႈပၢင်းမိူဝ်းတၢင်းဝၼ်းဢွၵ်ႇ ဝၼ်းတူၵ်းၶူင်း ပႃးၸဝ်ႈသြႃႇသုၶမ်း ပႃးၼင်ႇ ၸဝ်ႈသြႃႇထၢတ်ႈတေႃႇႁေ သမ်ႉၸၼ်ႉၸွမ်ပုတ်ႉထမိူင်းတႆးႁေ သမ်ႉၸဝ်ႈသြႃႇလၢႆးၶႃႈႁေၼႆႉ ပၢင်းဝႆႉသီႇပႃး ၸွင်ႇတေပဵၼ်မႃးလႆႈၼႆႉ ၸဝ်ႈ မႃးၵႂႃႇၼႆႉ ၵမ်းၼႆႉ ဝၼ်းတႃႇဝႃႈတေလုၵ်ႉ တၢင်ႉယၢၼ်းၼႆႉ ဢွၵ်ႇမႃးတႃႈၶီႈလဵၵ်းဝၼ်းလဵဝ်ၼႆႉ ႁဝ်းဝႃႈ ၶၢဝ်းတၢင်းမၼ်းၵေႃႈၵႆ သၢႆတၢင်းၵေႃႈဢမ်ႇပေႃးလီမိူၼ်ၵူႈပွၵ်ႈ လၢတ်ႈၼင်ႇတင်းၸဝ်ႈၵႃးႁေ ႁဝ်းဢွၵ်ႇမႃးၼွၼ်းမိူင်းယၢင်းၵႂႃႇၼႆႉ ႁဝ်းမႃးဝၼ်းထီႉ 31 ၼႆႉ တီႈတၢင်ႉယၢၼ်းၵေႃႈ ႁဵတ်းပွႆးယွင်ႈၵုင်ႇယွင်ႈမုၼ် ၸဝ်ႈသြႃႇၵေႃးရိယႃႇၽိပႃႇလ ဢၼ်ႁဝ်းလႆႈၸုမ်ႈၵုၼ်း မႁႃႇသတ်ႉထမသေႃးတိၵတၸ ဢၼ်လူင်ပွင်ၸိုင်ႈမိူင်းမၢၼ်ႈ ၼွပ်ႇဢၢပ်ႈပၼ်ဝၼ်းလိူၼ်သီႇမူၼ်းၼၼ်ႉၼႆႉ မၼ်းၸဝ်ႈသမ်ႉႁဵတ်းပွႆး ယွင်ႈၵုင်ႇယွင်ႈမုၼ်မၼ်း 3 ဝၼ်း တီႈ 29၊ 30၊ 31 လိူၼ်မၢတ်ႉၶျ်ၼႆႉ ဝၼ်း 31 ယဝ်ႉ ဝၢႆးဝၼ်းႁေႃးတြႃးယဝ်ႉ 2 ၸူဝ်ႈမူင်းပၢႆဢိတ်းၼိုင်ႈ ၵေႃႈ 2 မူင်းၶိုင်ႈ ႁဝ်းၵေႃႈ ႁႅၼ်းၶူဝ်းၵေႃႈ လုၵ်ႉတၢင်ႉယၢၼ်း ဢွၵ်ႇမႃးတၢင်းပၢင်သၢင်း မႃးၽႅဝ်မိူင်းယၢင်းၼႆႉၵေႃႈ 7 မူင်းၶိုင်ႈပၢႆ 8 မူင်းၵေႃႈ မႃးၽႅဝ်မိူင်းယၢင်းၼႆႉၵေႃႈ ၼွၼ်းပဵၼ်မိူင်းယၢင်းၼႆႉ ပီႈၼွင်ႉမိူင်းယၢင်း ပၢင်းႁေႃးတြႃး ၵေႃႈႁေႃးတြႃးယဝ်ႉၵေႃႈ 9 မူင်းပၢႆ 9 မူင်းၶိုင်ႈၵေႃႈ ယဝ်ႉၵႂႃႇ။ ၸဝ်ႈမႃႇလႃႇ ပွင်ႇၶၢဝ်ႇမႃး ၸဝ်ႈသြႃႇသီပိၵ်ႉတႄႉဝႃႈ ၸဝ်ႈသြႃႇသုၶမ်းတႄႉ ပေႃးမႃးၽႅဝ်မိူင်းယၢင်းယဝ်ႉ ပၢင်ပွႆးတၢင်ႇၸွင်ႈပီသႅင်ၼႆႉ ဢမ်ႇမီးၼႆ မႃႇလႃႇမႂ်းပႆႇၽူမ်ႇလၢတ်ႈ ၸဝ်ႈသုၶမ်း ၵမ်းမႃးၵူဝ်ၶိုၼ်းထွႆမိူဝ်းပႅတ်ႈၼႆဝႃႈ ယႃႇပေလၢတ်ႈၼေႃႈ ႁႂ်ႈမႃးၵေႃႈမႃးႁႂ်ႈလႄႈၼႆ မႃႇလႃႇဝႃႈ မၼ်းဢၢင်ႈလၢတ်ႈၵေႃႈ မၼ်းယဵၼ်လႆႈဝႃႈ ဢမ်ႇယဵၼ်လႆႈမႃးၼႆ လၢတ်ႈသုၶမ်းပဵၼ်ၼႆ ပဵၼ်ၼႆ မႃးပွႆးၼႆႉ ၶၢႆႉၵႂႃႇပႆႇလိူဝ် ပိူၼ်ႈႁဵတ်း ဢိင်ႇသၼ်ႇ တီႈမၼ်းတလေး သၵႅင်းၸိူဝ်းၼႆႉလႄႈ ပိူၼ်ႈႁဵတ်းဝၼ်းတမ်ႇၼွႆႉမွင်ၸႂ်ၼႆဝႃႈ တမ်ႇၼွႆႉမွင်ၸႂ်ဝႆႉ 6 ဝၼ်း 7 ဝၼ်း ဝူင်ႈၼိုင်ႈဝႃႈၼႆၼႆႉ ၶပ်ႉမၢႆပွႆးတၢင်ႇၸွင်ႈပီသႅင် တီႈထၢတ်ႈသူၺ်ႇၵုင်ႇ တႃႈၶီႈလဵၵ်းၵေႃႈ ဢမ်ႇပဵၼ်ဢဝ်ၵူၺ်း။ ဢမ်ႇပဵၼ်ၵေႃႈ ၸၢင်ႈႁဵတ်းႁိုဝ်။ ႁဝ်းမႃးၽႅဝ်မိူင်းယၢင်းလႄႈ မႃးပဵၼ်ႁိုဝ်ပဵၼ်ၵေႃႈ မႃးဢႅဝ်ႇၵဵင်းတုင်ႁေ ဢိတ်းၵႂႃႇၼႆ ႁဝ်းၵေႃႈ ဝၼ်းထီႉ 1 ၵေႃႈ လုၵ်ႉမိူင်းယၢင်းၼႆႉ မႃးဢဝ်သွမ်းဝၼ်းတီႈၵဵင်းတုင်ၼႆႉၵေႃႈ ဢႅဝ်ႇလႄႇၵဵင်းတုင် သမ်ႉမီးပၢင်ၽိုၵ်းၽွၼ်ႉ ၶၢဝ်းမႆႈ သမ်ႇမႃႇသၵူး ဢၼ်ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးၼေႃႈ ႁဵတ်းပဵၼ်တီႈတႃႈၶီႈလဵၵ်းၵေႃႈ မီးယူႇသီႇတီႈၼႃႇ။ ႁဝ်းၵေႃႈမိူဝ်းဢႅဝ်ႇလႄႇတူၺ်း တုၽႃႉၶဝ် ၸဝ်ႈသၢင်ႇၶဝ် ၶူးသွၼ်ၶဝ် မိူဝ်းပၼ်ႁႅင်းၶဝ် ဝၼ်းလဵဝ်ယဝ်ႉသီႇတီႈ ပႃးထႅင်ႈတီႈယၢင်းပူးၼႆႉ ထႅင်ႈတီႈပဵၼ်ႁႃႈတီႈ မိူဝ်းပၼ်ႁႅင်းလုၵ်ႈႁဵၼ်းၶဝ် ပၼ်ႁႅင်းပၢႆးပိင်ႇၺႃႇၼၼ်ႉ တၵႃႇၶဝ် ပၼ်ႁႅင်းဢၼ်ၼေႃႈ ပၼ်ႁႅင်းပၢႆးပိင်ႇၺႃႇၼႆႉၵေႃႈ မႃးဢိၵ်ႇၵပုၼ်ႉၼႆႉၵေႃႈ မိူဝ်ႈဝႃးၵေႃႈ မိူဝ်းဢႅဝ်ႇတီႈဝၢၼ်ႈႁူဝ်ၶူဝ် ၸဝ်ႈသြႃႇၺႃႇၼသီႇရိဢဝ် ၸဝ်ႈမၼ်ႇတႃႇဢွၼ်ႇဢဝ်ႁဵတ်းဝႆႉ ႁွင်ႉၼႄပိုၼ်းၼႆႉ ႁဝ်းမူတ်းတူၺ်း ၶႅမ်ႉတဵင်ႈၵေႃႈ ဢဝ်မႆႉသၵ်းလူင်ႁဵတ်းဝႆႉတႄႉဝႃႈ ပီႈၼွင်ႉၶဝ်တႃႈၶီႈလဵၵ်း မိူဝ်းၽႅဝ်ၵဵင်းတုင် လူဝ်ႇမိူဝ်းတူၺ်းၼၼ်ႉၼႃႇ မိူဝ်းပၼ်ႁႅင်း ႁၢင်ႈၶူးဝႃးၸိူဝ်းၼႆႉ မႆႉၸွတ်ႇဝႆႉၸေးၸေး ႁဵတ်းဝႆႉ မိူဝ်းတူၺ်းၼၼ်ႉဢေႃႈ။ ၵမ်းၼႆႉ ၸဝ်ႈသြႃႇ သၢႆမိူင်း ၼၵႃးၼၵွင်ၼႆႉ ၼေႃႈ တူႉၸၢႆးၼွႆႉ ႁၢမ်ႈသိုပ်ႇၽူင်း ဝႃႈမႃး ၸဝ်ႈသြႃႇသုၶမ်း ပေႃးမႃးၽႅဝ်တၢင်းၼႆႉတႄႉ ယိူၼ်ႉၸႂ် ပႂ်ႉၶဝ်ႈပွႆးသလွင်ႁဝ်းဢိတ်းလႄႈ ႁဝ်းၵႂႃႇတီႈၶူးဝႃး ၵႂႃႇပၢင်းမႃးၼႆ ၶူးဝႃးဝႃႈ ဢလူဝ်း ႁႂ်ႈၶိုၼ်ႈၸၼ်ႉပဵၼ်ၵမ်းလဵဝ်ဢႃႈၼႆ ႁႂ်ႈပဵၼ်ၶူးဝႃးၵမ်းလဵဝ်ၼႆ ဝၼ်းထီႉ 6 ၼႆႉ ၸဝ်ႈသြႃႇႁဝ်း ယိူၼ်ႉၸႂ်မႃးပၼ် ၸွင်ႇတေလႆႈႁႃႉၼႆ ဢလူဝ်း ႁဝ်းၵေႃႈပဵၼ်တႆးၵေႃႉၵၼ်ၵူၺ်းလူး ႁဝ်းပေႃးမႃးၽႅဝ်တၢင်းၼႆႉဢႃႈ တေထွႆမိူဝ်းတၢင်းတၢင်ႉယၢၼ်းၼႆ ပႆႇမိူဝ်းၵွၼ်ႇ ႁဝ်းၵေႃႈတေမႃးပၼ်ၵႂႃႇၼႆ ဝႃႈၼႆ။ ဝႃႈၼႆၵေႃႈ ဝၼ်းထီႉ 6 မႃး တေၶဝ်ႈပွႆး ယုၵ်ႉပဵၼ်ၶူးဝႃးၼႃႇၼေႃႈ၊ ယုၵ်ႉပဵၼ်ႁင်ၵေႃႈ ယုၵ်ႉပဵၼ်ၶူးဝႃးၵမ်းလဵဝ် ၼႆဝႃႈၼႆ။ ပဵၼ် ဢဝ်ၵေႃႈ ႁူမ်ႁူမ်ၸူမ်းၸွမ်းၵၼ်ၼႃႇ ႁဝ်းပဵၼ်တႆးၵေႃႉၵၼ်မႃး ၸဵမ်မိူဝ်ႈလႂ်မိူဝ်ႈလီ ႁဝ်းၵေႃႈလႄႇမိူင်းဢမေႇရိၵၢၼ်ႇ မိူဝ်ႈ 2012 ၼႃႇ တူႉၸၢႆးၼွႆႉၼႆႉ ၸွမ်းသူင်ႇႁဝ်းၼႆႉ ႁဝ်းၵေႃႈၽႅဝ်တၢင်းတီႈမၼ်းၸဝ်ႈယူႇ တၢင်းဢီႇလီႇၼွႆႉၼၼ်ႉၼႃႇ ဢီႇလီႇၼွႆႉ သတဵတ်ႉၼႃႇ ႁဝ်းၵေႃႈဢႅဝ်ႇတၢင်းပုၼ်ႉ မၼ်းၵေႃႈၼႄႁဝ်းၵွၼ်ႇ ႁဝ်းၵေႃႈလႄႇတီႈ လႄႇတီႈ ၵေႃႈဢႅဝ်ႇတူၺ်း တီႈဢမေႇရိၵၢၼ်ႇၶဝ်ႁဵတ်းၼိဝ်ႇၶလီးယႃးၼၼ်ႉၵေႃႈၼေႃႈ။ ဢေႃႈ သတဵတ်ႉၶဝ်ၼၼ်ႉ ၸႄႈမိူင်းၶဝ်ၼၼ်ႉ ႁိူဝ်းမိၼ်ၼႆႉ ဢမ်ႇလႆႈမိၼ်ၶၢမ်ႈၼိူဝ် ပေႃးႁိူဝ်းမိၼ်မိၼ်ၶၢမ်ႈမႃး ႁိူဝ်းမိၼ်ၽႂ်ၵေႃႈယဝ်ႉ ၶဝ်လူဝ်ႇမီးၶေႃႈပူင်ယိုဝ်းတူၵ်းပႅတ်ႈၵမ်းလဵဝ်ဢၼ်ၼၼ်ႉ ၼႆႉ မၼ်းဢွၼ်ႁဝ်းဢႅဝ်ႇလႄႇၵူႈတီႈၵူႈတၢင်း ၼႆႉ ႁဝ်းဝႃႈတေမႃးၵႂႃႇၼႆ တင်ႈၸႂ်မႃး မႃးၵေႃႈ ပေႃးမိူဝ်းၵေႃႈမိူဝ်း မိူဝ်ႈၼႆႉဢိတ်းလႄႈ ၼေႃႈ ႁဝ်းဝႃႈ တူၵ်းလူင်းၵၼ်တင်း ၸဝ်ႈၶူးၺႃႇၼသီႇရိၵေႃႈဝႃႈ တေမႃးလိုဝ်ႈဝႆႈထၢၵ်ႈၼႆႉဢိတ်းၼိုင်ႈၼႆ မၼ်းၸဝ်ႈဝႃႈ ႁဵတ်းပဵၼ်ပၢင်တြႃး တၵႃႇၶဝ်ၶႂ်ႈထွမ်ႇတြႃး ႁႂ်ႈၼႆဝႃႈ ၸွင်ႇတေပဵၼ်လႆႈဢႃႈ ၼႆဝႃႈ ၸဝ်ႈၵေႃႈဝႃႈ ပဵၼ်လႆႈၵႂႃႇ ပေႃးမီးၵူၼ်းၶႂ်ႈထွမ်ႇတႄႉ ႁဝ်းဝႃႈၼႆ တၵႃႇၶဝ် ပေႃႈမႄႈၶဝ် တႃႈၶီႈလဵၵ်း ၸွင်ႇၶႂ်ႈထွမ်ႇတြႃးဢႃႈမႃႇ၊ ၶႂ်ႈထွမ်ႇတေႃႇတႄႉႁႃႉ ၶႂ်ႈထွမ်ႇတႄႉတႄႉဢႃႈ။ ပေႃးၶႂ်ႈထွမ်ႇတႄႉတႄႉ ႁဝ်းၵေႃႈတေႁေႃးတႄႉတႄႉၵေႃႈၼႆၼႃႇ။ မိူဝ်ႈၼႆႉ လႆႈဝႃႈပဵၼ်ဝၼ်းလီမီးမင်ႇၵလႃႇ ႁဝ်းဝႃႈ သၼၵႃႇလႆႈမႃးၺႃးၵၼ် ဝူၼ်ႉလႆႈတြႃး ၶုၽၢပ်ႈဢေႃႈ လႆႈမႃးႁေႃးပၼ်တၵႃႇၶဝ် သရႃႇသုတ်ႉတၼ်ႇ ၼႆၼၼ်ႉၼႆႁေႃး။ မီးပွၵ်ႈၼိုင်ႈဝႃႈ ၽြႃးပဵၼ်ၸဝ်ႈ ယူႇသဝ်းဝႆႉ တမ်ႈတီႈၵျွင်းၶမ်းသေႇတဝုၼ်ႇၼႆႉ ၶုၼ်ၽီ တေဝတႃႇၸဝ်ႈၼိုင်ႈၼႆႉ လူင်းမႃး မႃးထၢမ်ၽြႃးပဵၼ်ၸဝ်ႈ။ မၼ်းမႃးထၢမ်ဝႃႈႁိုဝ် ၵိင်ႇသုယႃႇဝ သရႃႇသႃႇထု ၽြႃးပဵၼ်ၸဝ်ႈၶႃႈ တေႃႇပေႃးထဝ်ႈၼၼ်ႉ ဢၼ်လီလီ တေႃႇပေႃးထဝ်ႈၼၼ်ႉ ပဵၼ်ဢီႈသင်ၶႃႈ။ မၼ်းမႃးထၢမ်ၸိူင်ႉၼႆ တေဝတႃႇမႃးထၢမ် ဢၼ်လီတေႃႇပေႃးထဝ်ႈဢႃႈ ၶုၼ်ၽီမႃးထၢမ်ၼႆႉ လီတေႃႇပေႃးထဝ်ႈၼႆႉ ပဵၼ်ဢီႈသင်ၶႃႈၼႆ ၶုၼ်ၽီမႃးထၢမ်ပၼ်ႁဝ်းဢႃႈၼႆ ထၢမ်ပၼ်ၽႂ် ထၢမ်ပၼ်ၸိူဝ်းၽႂ် ထၢမ်ပၼ်ၸိူဝ်းႁဝ်းၼႆႉ တေႃႇပေႃးထဝ်ႈႁႂ်ႈပေႃးလီၼႆႉ ပဵၼ်သင်ၼႆ ၵမ်ႈၼမ်ၼႆႉ ၵူၼ်းထဝ်ႈၼႆႉ ၵႆႉဝႃႈ ပေႃးထဝ်ႈမႃးၼႆႉ မၼ်းလီသင်ဢဝ်ၸဝ်ႈဝႃႈၼႆ ၵႆႉဝႃႈၼႆ ၸွင်ႇၸႂ်ႈ ၼင်ႈၵေႃႈယၢပ်ႇ လုၵ်ႉၵေႃႈယၢပ်ႇ ၼွၼ်းၵေႃႈယၢပ်ႇ ၵိၼ်ၵေႃႈဢမ်ႇဝၢၼ် ဢမ်ႇမီးႁႅင်းတူဝ် ဢၼ်လီၼႆႉ ၶႂ်ႈသဵင်ႈၵႂႃႇတိၵ်းတိၵ်းၼႃႇ ပေႃးထဝ်ႈမႃးၼႆႉ ႁဝ်းၵႆႉဝႃႈ ပေႃးထဝ်ႈမႃးၼႆႉ မၼ်းလီသင်ဢဝ်ၼႆ ၵႆႉဝႃႈၼႆ။ ၵူၺ်းၵႃႈ ၶုၼ်ၽီၼႆႉထၢမ် ဢေႃႈ လီတေႃႇပေႃးထဝ်ႈၼၼ်ႉ ပဵၼ်ဢလႂ်ၶႃႈၼေႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ ၼေႃႈ သီႇလႃႇယႃႇဝ သရႃႇသႃႇထု ၶုၼ်ၽီဢိူၺ်း ဢၼ်လီလီတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလ ဝႃႈၼႆ တၵႃႇၶဝ် ပဵၼ်ဢီႈသင်ၵေႃႈ ပဵၼ်သိၼ်သီႇလၼႆႉ ဢွၼ်ၵၼ်ဝႃႈၸွမ်းၼႆႉ တေႃႇထဝ်ႈဢဵၼ်သၼ် ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ တေႃႇထဝ်ႈဢဵၼ်သၼ် ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ ၼႆႉပဵၼ်ၶုၼ်ၽီတေႇဝတႃႇထၢမ်ၵႂႃႇၼေႃႈ။ တေႃႇထဝ်ႈဢဵၼ်သၼ် ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈၼႆ။ ဢၼ်ႁဝ်းတႅမ်ႈဝႆႉဝႃႈ တေႃႇထဝ်ႈဢဵၼ်သၼ်ၼႆႉ ၵူၼ်းႁဝ်းၼႆႉ ပေႃးထဝ်ႈမႃးၼႆႉ ဢဵၼ်ၼႆႉ ၸွင်ႇၸွင်ႇၸၼ်ၸၼ်မႃး၊ ဢဵၼ်ၼႆႉ ၸၼ်မႃးတိၵ်းတိၵ်းဢိူဝ်ႈ။ ၸွင်ႇၸၼ်ၼႃႇ၊ ဢဵၼ်တၢင်းၼႃႈ ၸၼ်တိၵ်းတိၵ်းၼႃႇ ၼေႃႈ၊ ၸၼ်ၸၼ်ၼႆႉ ဢဝ်ဢႅဝ်ႁဝ်းၶူတ်းႁႂ်ႈၼႆၼိုင်ႈလႃႈ။ ဢဝ်မႃး တေႃႇထဝ်ႈဢဵၼ်ၸၼ်ဝႃႈၼႆ ၼေႃႈ၊ တေႃႇထဝ်ႈဢဵၼ်ၸၼ် ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ ၶုၼ်ၽီထၢမ်ၵႂႃႇ ၽြႃးပဵၼ်ၸဝ်ႈ ၶိုၼ်းတွပ်ႇပၼ်ၼႃႇ ၼေႃႈ၊ သီႇလင်ႇ ယႃႇဝ သရႃႇ သႃႇထု၊ ဢၼ်တေႃႇပေႃးထဝ်ႈၼႆႉ ဢၼ်လီၼႆႉ ပဵၼ်သိၼ်သီႇလဢိူဝ်ႈ။ ဢွၼ်ၵၼ်ဝႃႈၸွမ်းၽၢႆႇတႆးႁဝ်း သိၼ်ထမ်းသီႇလ တိုဝ်းၵမ်တႃႉ ၸႃႉသုတ်းသၼ်တေႃႇထဝ်ႈ။ သိၼ်ထမ်းသီႇလ တိုဝ်းၵမ်တႃႉ ၸႃႉသုတ်းသၼ်တေႃႇထဝ်ႈ။ ဢၼ်ၸႃႉပေႃးသုတ်းသၼ်တေႃႇပေႃးထဝ်ႈၼႆႉ ပဵၼ်သိၼ်သီႇလၼႆ တၵႃႇၶဝ်တွင်းဝႆႉ။ ဢၼ်ၸႃႉတေႃႇပေႃးထဝ်ႈၼႆႉ ပဵၼ်ဢီႈသင်။ ဢၼ်လီတေႃႇပေႃးထဝ်ႈ ဢၼ်ၸႃႉတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလ။ ၵူၼ်းႁဝ်းၼႆႉ ပေႃးမီးသိၼ်သီႇလ ပေႃးၼႆၸိုင် ပိူၼ်ႈၼပ်ႉယမ်ႁဝ်းဢိူဝ်ႈ။ ပေႃးဢမ်ႇမီးသိၼ်သီႇလၼေႃႈ ၼၼ်ႉထဝ်ႈၼႆၵေႃႈ မၼ်းပေႃးမီးၼမ်ႉၼၵ်းဢႃႈ။ မီးၸၢတ်ႈၼိုင်ႈၼေႃႈ လွင်းၽြႃးပဵၼ်ၸဝ်ႈႁဝ်း ပဵၼ်ၽူႈၵိူဝ်းၵုမ် ၸဝ်ႈႁေႃၶမ်းလူင် မိူင်းပႃႇရႃႇၼသီ။ ပုင်ႇၼႃး ၼေႃႈ လွင်းၽြႃးပဵၼ်ၸဝ်ႈၼႆႉ ဝူၼ်ႉဝႃႈ ဢေႃႈ ပိူၼ်ႈၼႆႉ ၼပ်ႉယမ်ၵဝ် တင်းမၢၼ်ႈတင်းမိူင်းဢေႈ၊ ပိူၼ်ႈၼပ်ႉယမ်ၵဝ်ၼႆႉ ၵွပ်ႈၵဝ်မီးငိုၼ်းၶမ်းႁိုဝ်ၼေႃႈ၊ ၵွပ်ႈၵဝ်မီးပိင်ႇၺႃႇႁိုဝ်ၼေႃႈ၊ ဢမ်ႇၼၼ်ၵေႃႈ ၵွပ်ႈၵဝ်မီးသိၼ်သီႇလလႄႈ ပိူၼ်ႈၼပ်ႉယမ်ၵဝ်ႁိုဝ်ၼေႃႈ၊ ၵဝ်ၶႂ်ႈႁူႉ။ ၸွပ်ႇထၢမ်တူၺ်း ပိူၼ်ႈၵေႃႈ ဢမ်ႇလႆႈၶေႃႈတွပ်ႇမၢၼ်ႇမႅၼ်ႈမၼ်း။ ပေႃးၼႆၵေႃႈ ၵဝ်တေလွင်းႁႂ်ႈၸၢမ်းတူၺ်းႁင်းၵူၺ်းၵဝ်ၵႂႃႇ။ ထိုင်ဝၼ်းၼိုင်ႈ ၼေႃႈ လွင်းၶိုၼ်ႈႁၢင်ႈၶိုၼ်ႈႁေႃယဝ်ႉ ပွၵ်ႈလူင်းမႃး ဢွၵ်ႇမႃးတီႈၼွၵ်ႈႁေႃ။ ပေႃးဢွၵ်ႇမႃးတီႈၼွၵ်ႈႁေႃၵေႃႈ ႁိမ်းၶၢင်ႈတၢင်းၼၼ်ႉ မႄႈထဝ်ႈၵေႃႉ ၶၢႆဝႆႉ သၢၼ်ထူဝ်ႇသၢၼ်ငႃး ၶၢႆဝႆႉသင်ၵေႃႈ ၶၢႆသၢၼ်ထူဝ်ႇသၢၼ်ငႃး ၼေႃႈ လွင်းၸဝ်ႈလဵပ်ႈၵႂႃႇႁိမ်းၼၼ်ႉၵေႃႈ ဝၵ်ႉဢဝ်ၵမ်ၼိုင်ႈဝႃႈႁေ ဝၵ်ႉဢဝ်လၢႆၵမ် ဝၵ်ႉဢဝ်ၵမ်ႁေၵေႃႈ ပူၼ်ႉဢွၵ်ႇမိူဝ်းႁိူၼ်းၵႂႃႇ။ မႄႈထဝ်ႈဢၼ်ၶၢႆငႃးၵေႃႈ ဢေႃႈ ပူႇဢမၢတ်ႈလူင် မႃးဝၵ်ႉဢဝ်ငႃးႁဝ်းၵႂႃႇ ၵမ်မႄႈ ဢမ်ႇလၢတ်ႈႁႂ်ႈဢဝ်ၵႂႃႇ။ ဢေႃႈ မၼ်းတေမီး တႃႇတေၸႂ်ႉၵႃႈ မၼ်းတေဢဝ်မိူဝ်းသႂ်ႇၶဝ်ႈမုၼ်းမၼ်းႁိုဝ် မိူဝ်းသႂ်ႇၽၵ်းမၼ်းႁိုဝ် ဢမ်ႇၼၼ်ၵေႃႈ မိူဝ်းၶူဝ်ႈလေႃးၼဵင်ႈမၼ်းႁိုဝ် တိူင်းမၼ်းလႄႈ ငႃးဢွၼ်ႇၵမ်ၵူၺ်း ဢမ်ႇၵႃႈႁိုဝ် ၼႆဝႃႈ။ ထိုင်မႃးဝၼ်းထူၼ်ႈသွင် ဝၼ်းထူၼ်ႈ ဝၼ်းသွင် ထိုင်မႃးထႅင်ႈဝၼ်းထူၼ်ႈသွင်ၵေႃႈ ၼေႃႈ လွင်းလူင်းႁေႃမႃး ဝၵ်ႉဢဝ်ၵႂႃႇထႅင်ႈၵမ်ၼိုင်ႈၵေႃႈမႄႈ ပဵၼ်လၢႆၵမ်ဢႃႈ သွင်ၵမ်ဢႃႈ။ မႄႈထဝ်ႈၼႆႉ ၶႂ်ႈဢူတ်းယိူၼ်ႉယၢပ်ႇမႃး ဢမ်ႇၸႂ်ႈလၢႆးမၼ်းႁေ ပေႃးဢမ်ႇလၢတ်ႈၸဝ်ႈမၼ်းၼႆ ဢမ်ႇယွၼ်းဢၼုၺၢတ်ႈႁႂ်ႈဢဝ်ၼႆ ပွင်ႇဝႃႈလၵ်ႉဢႃႈၼႆ။ ၼႆႉ ၶူဝ်းၶွင်ပိူၼ်ႈၼႆႉ ပေႃးႁဝ်းဢမ်ႇယွၼ်းၼႆ ဢဝ်ၼႆ ပွင်ႇဝႃႈႁဝ်းလၵ်ႉဢႃႈ။ ဢမ်ႇ မၼ်းလၵ်ႉဢဝ်ၼႆၼႆႉ မႄႈထဝ်ႈၵေႃႈ ဢမ်ႇႁတ်းဝႃႈ ဢမ်ႇႁတ်းႁူႉၵေႃႉလဵဝ်ၵေႃႈမႄႈ လၢတ်ႈၼႄၵူၼ်းႁိမ်းႁွမ်း ၼႆႉ သူတူၺ်းလီလီလူး ပူႇဢမၢတ်ႈထဝ်ႈၼႆႉ မိူဝ်ႈဝႃးၵေႃႈ ဢဝ်ငႃးၵႂႃႇၵမ်ၼိုင်ႈ မိူဝ်ႈၼႆႉၵေႃႈ ဢဝ်ထႅင်ႈၵမ် မိူဝ်ႈၼႆႉ မႂ်း မၼ်းၸိုဝ်ႈလၢႆးမၼ်းၼႆႉ ၼေႃႈ ပေႃးဢမ်ႇၸိုဝ်ႈလၢႆးၼႆ မဵဝ်းလၵ်ႉၵၼ်ၼႆ မႂ်းလူဝ်ႇမႂ်ႇႁူဝ်ၵၼ်ဢိူဝ်ႈ ၼႆ လၢတ်ႈပၼ်။ ပိူၼ်ႈၵေႃႈ ဢမ်ႇၸိုဝ်ႈယူဝ်ႉ မႄႈထဝ်ႈၸိုဝ်ႈဢိူဝ်ႈ ၼႆႉ မိူဝ်ႈဝႃးဢဝ်ၵႂႃႇၵမ်ၼႆႉ မိူဝ်ႈၼႆႉဢဝ်ၵႂႃႇၵမ်ၼႆႉ ႁွႆးတိုၵ်ႉၵိုတ်းၵၼ်ၼႆၼႆႉၼႃႇ တူၺ်းလႄႈ။ ပိူၼ်ႈၵေႃႈမႃးတူၺ်း ၸၢင်ႈႁဵတ်းၼၼ်ၼေႃႈဢေႈ၊ ပူႇဢမၢတ်ႈၼႆႉ ၸၢင်ႈႁဵတ်းၼၼ်ဢေႈ၊ ပိူၼ်ႈၼပ်ႉယမ်တင်းမိူင်းဢၼ်ၼႆႉမႃး ႁဵတ်းသင်မေႃႁဵတ်းၸိူင်ႉၼႆဢေႈ၊ မိုဝ်းမေႃယၢဝ်းဝႆႉၼေႃႈဢေႈ ၼႆဝႃႈ။ ပႂ်ႉတူၺ်းလႄႈၼေႃႈ၊ ၼႆႉ မိူဝ်ႈၽုၵ်ႈ ပိူၼ်ႈၵၼ်မႃးပႂ်ႉတူၺ်း။ ထိုင်ဝႃႈ ၼေႃႇလွင်းၸဝ်ႈ ၶိုၼ်ႈႁေႃ ၵႂႃႇဢုပ်ႇၵုမ်ၵၼ်တင်းၸဝ်ႈႁေႃၶမ်း ပဵၼ်ၽူႈၵိူဝ်းၵုမ်လူင်ၸဝ်ႈႁေႃၶမ်း ၸႂ်ယႂ်ႇတင်းဝၢၼ်ႈတင်းမိူင်းဢႃႈ။ လူင်းႁၢင်ႈလူင်းႁေႃမႃး ၽႅဝ်မႃးၼွၵ်ႈႁေႃ။ ၵႂႃႇႁိမ်း လဵပ်ႈၵႂႃႇႁိမ်း မႄႈထဝ်ႈ ၸိူင်ႉမိူဝ်ႈသိုၼ်းၼၼ်ႉၼႃႇ ၸိူင်ႉမိူဝ်ႈဝႃးမိူဝ်ႈသိုၼ်းၼၼ်ႉ ၵေႃႈဝၵ်ႉဢဝ်ထႅင်ႈၵမ် ဝႃႈၵေႃႈမႄႈ ပဵၼ်လၢႆၵမ်ဢႃႈ။ ပေႃးဝၵ်ႉဢဝ်ထႅင်ႈၵမ်ၼႆၵေႃႈ မႄႈထဝ်ႈၼႆႉ ဢမ်ႇယိူၼ်ႉလႆႈဢေႃႈ။ ၽူႈလၵ်ႉ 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 ႁွင်ႉၸိူင်ႉၼႆဝႃႈႁေ။ မႄႈထဝ်ႈႁွင်ႉၵေႃႈ ဢမ်ႇၽိတ်းၵေႃႈၼၼ်ႉ ၸွင်ႇၽိတ်းဢႃႈ။ ၽူႈလၵ်ႉ ၽူႈလၵ်ႉ လၵ်ႉငႃးၵဝ်ၶႃႈဢေႃႈ ၼႆဝႃႈ။ မိူဝ်ႈသိုၼ်းၵေႃႈလၵ်ႉ မိူဝ်ႈဝႃးၵေႃႈလၵ်ႉ မိူဝ်ႈၼႆႉၵေႃႈလၵ်ႉၼႆ ဢမ်ႇလၢတ်ႈၸဝ်ႈၼႆ ဢဝ်ၼႆႉပဵၼ်ၽူႈလၵ်ႉဢႃႈ ၼႆဝႃႈ။ ပေႃးဝႃႈၸိူင်ႉၼၼ်ၼႆၵေႃႈ ၵူၼ်းၼႆႉ မွင်းဝႃႈ ငိၼ်းဝႃႈ ပိူၼ်ႈႁွင်ႉပၢဝ်ႇဝႃႈ ၽူႈလၵ်ႉၼႆၵေႃႈ ၵဝ်ၵေႃႈလႅၼ်ႈမႃး မႂ်းၵေႃႈလႅၼ်ႈမႃး မႃးငၢပ်ႈၵေႃႈမႄႈ ၵမ်ႈၽွင်ႈၵေႃႈ တိၼ်ပိတ်ႉဢိူဝ်ႈ၊ ၵမ်ႈၽွင်ႈၵေႃႈ တႃမိုဝ်းထုပ်ႉဢိူဝ်ႈ။ မဵဝ်းၽူႈလၵ်ႉဢၼ်ဝႃႈၼၼ်ႉ ပိူၼ်ႈပေႃးၶႂ်ႈသၢင်ႈၵိၼ်မၼ်း၊ ၽႂ်ႁၼ်ၵေႃႈ ၶႂ်ႈသၵ်ႉဢိူဝ်ႈ ၽူႈလၵ်ႉၼႆႉ ၸွင်ႇၸႂ်ႈ။ ၵဝ်ႁႅမ် ၵဝ်ႁႅမ် မႂ်းတူပ်ႇ ၵဝ်တူပ်ႇ မႂ်းတၢပ်ႇႁႂ်ႈၼႆ။ ၵမ်ႈၽွင်ႈၵေႃႈ မႃးၶႄႇ ႁႄႇလူဝ်ႇ ပူဝ်ႇမႃးထဝ်ႈၼႆႉ မီးလွင်ႈသင်ၵေႃႈ ဢဝ်မိူဝ်းၸူးၸဝ်ႈႁဝ်းၶမ်း ၼႆ။ ပိူၼ်ႈၵေႃႈ ငဵပ်းမၼ်းၼႆၵေႃႈ ဢဝ်ၶိုၼ်ႈမိူဝ်းၼိူဝ်ႁၢင်ႈၼိူဝ်ႁေႃၵေႃႈ ႁဝ်းၺွပ်းလႆႈမႃး ၽူႈလၵ်ႉလူင်ၶႃႈၸဝ်ႈႁဝ်း။ ၽူႈလၵ်ႉလူင်ၸိူင်ႉႁိုဝ်။ ဢေႃႈ မၼ်းလၵ်ႉသင်ဝႃႈ။ ဢေႃႈ လၵ်ႉငႃးမႄႈထဝ်ႈသၢမ်ၵမ်ၶႃႈဝႃႈ။ ႁဵတ်းသင်ဝႃႈ ၽူႈလၵ်ႉလူင်လႃႇ။ ပဵၼ်ၵူၼ်းယႂ်ႇၵူၼ်းလူင်ၼႂ်းႁေႃၼႆႉ ပဵၼ်ၽူႈလၵ်ႉလူင် ၼႆဝႃႈ ၼေႃႈ။ လွင်းၸဝ်ႈၵေႃႈ ပိူၼ်ႈငဵပ်းမၼ်းမႃး ၶုပ်ႉၶဝ်ႇဝႆႉၽၢႆႇၼႃႈ ၸဝ်ႈႁေႃၶမ်းၼႆၵေႃႈ ၸဝ်ႈႁေႃၶမ်းၵေႃႈ ႁဵတ်းႁိုဝ်လႃႇ ပူႇဢမၢတ်ႈလူင်၊ ၸဝ်ႈၵဝ်ႇၼႆႉ ပဵၼ်ၽူႈၵိူဝ်းၵုမ်ၼႂ်းႁၢင်ႈၼႂ်းႁေႃ ပိူၼ်ႈမႃးၼပ်ႉယမ်ၸဝ်ႈၵဝ်ႇ တင်းဝၢၼ်ႈတင်းမိူင်းယင်း ၵႂႃႇလၵ်ႉဢဝ်ငႃးသၢမ်ၵမ် တေဝႃႈၸဝ်ႈဢမ်ႇမီးၵေႃႈဢမ်ႇၸႂ်ႈ၊ ငႃးၵႃႈႁိူၼ်းၸဝ်ႈၼမ်မူတ်း ဢၼ်သင်ႁဵတ်းၸဝ်ႈလၵ်ႉပွင်ႁၢင်ႈလႃႇၼႆ။ ပူႇဢမၢတ်ႈၵေႃႈ ဢေႃႈၼေႃႈ တၢင်ႇႁူဝ်တီႈၶႃႈၼေႃႈ ၸဝ်ႈႁဝ်း၊ ဢၼ်ၶႃႈၼႆႉ ၶႂ်ႈလၵ်ႉတႄႉတႄႉလႄႈ လၵ်ႉဢမ်ႇၸႂ်ႈၶႃႈ။ ၶႃႈၶႂ်ႈႁူႉၶေႃႈတွပ်ႇမၢၼ်ႇမႅၼ်ႈဢၼ်ၼိုင်ႈလႄႈ ၶႃႈႁဵတ်းတူၺ်းၵူၺ်းၶႃႈ။ ငႃးမႄႈထဝ်ႈသၢမ်ၵမ်ၼၼ်ႉၵေႃႈ ၶႃႈဢမ်ႇဢဝ်ၶႃႈ ၼႆ။ မၼ်းၶိုၼ်းႁေႃႇၸွၵ်းႁႂ်ႈလီလီ ၶိုၼ်းပၼ်ၶိုၼ်းမႄႈထဝ်ႈဝႃႈၵေႃႈမႄႈ ငႃးၼၼ်ႉၶိုၼ်းပၼ်ၶိုၼ်းၼေႃႈ။ ပွင်ႇဝႃႈ မၼ်းဢမ်ႇၸႂ်ႈၽူႈလၵ်ႉ ၸွင်ႇၸႂ်ႈၽူႈလၵ်ႉ။ ၶႃႈလွင်းတူၺ်း ႁဵတ်းၸၢမ်းတူၺ်းၵေႃႈ ၸဝ်ႈၵဝ်ႇၶႂ်ႈႁူႉႁင်လႄႈ သမ်ႉၸၢမ်းၸိူင်ႉၼႆ။ သမ်ႉပေႃးၺႃးၵိၼ်တႃမိုဝ်း ပိူၼ်ႈပေႃးထုပ်ႉၼႆ ၸဝ်ႈၵဝ်ႇၶႂ်ႈႁူႉႁင်။ ဢေႃႈ ၶႂ်ႈႁူႉလႄႈ ၸင်ႇၸုၼ်ႉႁတ်းႁႂ်ႈႁဵတ်းတူၺ်းၶႃႈၸဝ်ႈ။ ပုင်ႇၼႃးထဝ်ႈ ဝူၼ်ႉႁၼ်ၶေႃႈတွပ်ႇၸိူင်ႉႁိုဝ်ၼေႃႈ တၢင်ႇၵေႃႈၶႃႈၼေႃႈ ၸဝ်ႈႁဝ်း။ ၶႃႈဝူၼ်ႉဝႃႈ ၼႂ်းမိူင်းႁဝ်းၼႆႉ ပိူၼ်ႈဢွၼ်ၵၼ်ၼပ်ႉယမ်ၶႃႈႁဝ်း၊ ပိူၼ်ႈၼပ်ႉယမ်ၶႃႈၼႆႉ ၵွပ်ႈပိူဝ်ႈသင်ၼေႃႈ ၼႆ ၶႃႈမႃးထတ်းတူၺ်းၼႆႉ ဢမ်ႇႁူႉၶေႃႈတွပ်ႇမၼ်း။ မိူဝ်ႈၼႆႉတႄႉႁူႉဢေႃႈ၊ မိူဝ်ႈၼႆႉတႄႉႁူႉဢေႃႈၶႃႈ။ ႁဵတ်းႁိုဝ်ႁူႉဢေႈ ပူႇမႃးလူင်။ ၶႃႈထၢင်ႇဝႃႈ ပိူၼ်ႈၼပ်ႉယမ်ၶႃႈၼႆႉ ၵွပ်ႈပိူဝ်ႈၶႃႈမီးပိင်ႇၺႃႇလႄႈ ပိူၼ်ႈၼပ်ႉယမ်ၶႃႈ ထၢင်ႇၸိူင်ႉၼႆ မိူဝ်ႈၸဝ်ႉၼႆဝႃႈ။ ၼၼ်ၵေႃႈ ပိူၼ်ႈတေၼပ်ႉယမ်ၵွပ်ႈၵဝ်မီးသိၼ်သီႇလႁိုဝ်ၼႆ သွင်ဢၼ်ၼႆႉ ၶႃႈမႃးႁဵဝ်ႈတူၺ်းၼႆႉ ၶႃႈဢမ်ႇတႅၵ်ႇလႅင်း။ ပိူၼ်ႈၼပ်ႉယမ်ၶႃႈၼႆႉ ၵွပ်ႈပိူဝ်ႈၶႃႈမီးပိင်ႇၺႃႇ မေႃတႅပ်းတတ်းပၼ် ၼႃႈၵၢၼ်တႃငၢၼ်း ၼႃႈဝၢၼ်ႈတႃမိူင်း ပိင်ႇၺႃႇယႂ်ႇလႄႈ ပိူၼ်ႈၼပ်ႉယမ်ၼႆႁိုဝ် ၼၼ်ၵေႃႈ ၵဝ်မီးသိၼ်လႄႈ ပိူၼ်ႈၼပ်ႉယမ်ႁိုဝ်ၼႆ ၶႃႈဢမ်ႇႁူႉၶေႃႈတွပ်ႇမၼ်းလႄႈ မိူဝ်ႈၼႆႉ ၶႃႈမႃးဢဝ်တူၺ်းငႃးသၢမ်ၵမ်ၼႆႉ ႁူႉတီႈပွင်ႇမၼ်းဢေႃႈ။ ဢၼ်ပိူၼ်ႈၼပ်ႉယမ်ၶႃႈၼႆႉ ပိူၼ်ႈၼပ်ႉယမ်သိၼ်သီႇလဝႃႈ။ ပိူၼ်ႈၼပ်ႉယမ်သင်။ တူၺ်းၶႃႈလႄႈ မိူဝ်ႈၼႆႉ 3 ဝၼ်းၼႆႉ ၶႃႈလႆႈလၵ်ႉမႃးငႃးၼႆႉ ပိူၼ်ႈၼပ်ႉယမ်ၶႃႈလူး။ ပိင်ႇၺႃႇၶႃႈၵေႃႈမီးယူႇၵူၺ်းၵေႃႈ ၸွင်ႇမီး ဢမ်ႇမီး။ ပိင်ႇၺႃႇဢမ်ႇယွမ်း ၵူၺ်းၵႃႈ မၼ်းဢမ်ႇမီးသိၼ်ၼႃႇ၊ သိၼ်မၼ်းယွမ်းလႄႈ ပိူၼ်ႈၵေႃႈထၢင်ႇၽိတ်းလႄႈ ပိူၼ်ႈၵေႃႈဢမ်ႇၼပ်ႉယမ်မၼ်း၊ ပိူၼ်ႈပေႃးႁႅမ်မၼ်း ထုပ်ႉမၼ်းၼၼ်ႉၼႆၼေႃႈ။ ၸဝ်ႈတီႈၶႃႈ ၶႃႈႁူႉပွင်ႇဢႃႈ သိၼ်သီႇလၼႆႉ မၼ်းပဵၼ်တၢင်းတိုဝ်းၵမ်လမ်ႇလွင်ႈ ပုၼ်ႈတႃႇ ၽဝၸၢတ်ႈပၢၼ်ႁဝ်းလႄႈ ၶႃႈၵေႃႈ ဢႃႇယုၵေႃႈယႂ်ႇမႃးယဝ်ႉ ယွၼ်းၶေႃႈဢၼုၺၢတ်ႈ ၸဝ်ႈၶမ်းႁဝ်း ႁႂ်ႈၶႃႈတၵႃႇ လႆႈၵႂႃႇႁဵတ်း ယႃႇသေႇယႃႇႁၢၼ်း ၵျၢင်ႉၵမ်သိၼ်ထမ်းသေၵမ်းၶႃႈ ၼႆၼေႃႈ။ လွင်းၸဝ်ႈ ယွၼ်းဢၼုၺၢတ်ႈတီႈၸဝ်ႈႁေႃၶမ်းဢေႃႈ။ ၸၢတ်ႈၼၼ်ႉ ၵႂႃႇႁဵတ်းယႃႇသေႇယႃႇႁၢၼ်း ယူႇၼႂ်းထိူၼ်ႇ တေႃႇၸူဝ်ႈသုတ်းပၢၼ်ၵႂႃႇၼၼ်ႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၶဝ်ၸဝ်ႈႁၵ်ႉသိၼ်ထမ်းၼႆ။ ႁၵ်ႉသင်ၵေႃႈ သိၼ်ထမ်းသီႇလ တိုဝ်းၵမ်တႃႇ ၸႃႉသုတ်းသၼ်ႇတေႃႇထဝ်ႈၼႆ။ ၵူၼ်းၼၼ်ႉၼႆႉ ဢႃႇယုယႂ်ႇမႃးၵေႃႈ ပေႃးမီးသိၼ်ၼႆတႄႉ ပိူၼ်ႈၼပ်ႉယမ်တိၵ်းတိၵ်းဢႃႈ။ ႁဝ်းဝႃႈ မွၵ်ႇဢၼ်မီးဝႆႉ ၽၢႆႇၼႃႈၽိူၼ် တီႈၽိူၼ်ႁဝ်းၼႆႉ မႄႈဢွၵ်ႇၶဝ်မႃးႁၢင်ႈႁႅၼ်းဝႆႉၼႆ ႁၢင်ႈလီတႄႉၼႆႉ မွၵ်ႇၽိူၵ်ႇဢွၼ်ႇ မွၵ်ႇလိူင်ဢွၼ်ႇၸိူဝ်းၼႆႉ ၸွင်ႇႁၢင်ႈလီ ဢမ်ႇႁၢင်ႈလီ။ ၸိူင်ႉၼင်ႇ မွၵ်ႇႁၢင်ႈလီၼၼ်ႉ မႄႈဢွၵ်ႇႁဝ်းၶဝ် မႃးဢဝ်ႁေ ၵႂႃႇၼဵပ်းသႂ်ႇတီႈၵေႃးႁူဝ် ၵႂႃႇပၵ်းသႂ်ႇၼႆ မႄႈဢွၵ်ႇၶဝ်ၵေႃႈ ႁၢင်ႈလီတိူဝ်းမႃး ၸွင်ႇၸႂ်ႈ။ ၵမ်ႈၽွင်ႈၼႆႉ ပၵ်းႁေၵေႃႈ ထၢႆႇသျွတ်ႉ သၵ်ႉၵလိၼ်ႇသျွတ်ႉႁေၵေႃႈ တၢင်ႇၶိုၼ်ႈၼိူဝ်ၾဵတ်ႉၼိူဝ်လႅင်း တၢင်ႇၶိုၼ်ႈၼိူဝ်တိၵ်ႉထွၵ်ႉ ထွၵ်ႉထႅၵ်ႉ ၸွင်ႇၸႂ်ႈ ဢမ်ႇၸႂ်ႈ။ မွၵ်ႇဢၼ်ဝႃႈၼၼ်ႉ ပေႃးပၵ်းၼႆ ႁၢင်ႈလီ ၵူၺ်းၵႃႈ မဵဝ်းမွၵ်ႇဢၼ်ဝႃႈၼႆႉၼႆႉ ၼၢင်းယိင်းၵူၺ်း ပေႃးပၵ်းၼႆ ပိူၼ်ႈဝႃႈမၼ်းႁၢင်ႈလီ။ ၸၢမ်းဝႃႈ ပေႃႈဢွၵ်ႇၶဝ်ၸိူဝ်းၼႆႉ ၵႂႃႇပၵ်းမွၵ်ႇၼႆ ၸွင်ႇတေႁၢင်ႈလီ။ ပိူၼ်ႈတေဝႃႈ ၵူၼ်းၸၢႆးႁၢင်ႈၼႆႉ ပဵၼ်ၵႃႈထိူၺ်းႁိုဝ် ၵႃႈထႆးႁိုဝ် ပိူၼ်ႈတေဝႃႈၼႆၼေႃႈ။ မၼ်းလႅပ်ႈဢႃႈ။ ၼၢႆးၶၢဝ်လႃႇ ပၵ်းမွၵ်ႇ ၸွင်ႇတေလႅပ်ႈ။ လႅပ်ႈ။ တူႉၸဝ်ႈၶဝ်လူး ပၵ်း ၸွင်ႇတေလႅပ်ႈ။ မုၼ်ၸဝ်ႈမုၼ်ၸၢင်းၶဝ် ပၵ်းၶႅၼ်းလႅပ်ႈဢႃႈ။ ၵူၺ်းၵႃႈဝႃႈ မွၵ်ႇဢၼ်ႁၢင်ႈလီႁေ ပၵ်းလႆႈ ၵူႈၵေႃႉၵူႈၵူၼ်းၼၼ်ႉ ပဵၼ်မွၵ်ႇႁၢင်ႈၼႆ ပဵၼ်မွၵ်ႇသီႇလၼႆဝႃႈ တၵႃႇၶဝ် ပဵၼ်မွၵ်ႇႁၢင်ႈ။ ၵူၼ်းလဵၵ်ႉဢွၼ်ႇပၵ်းၵေႃႈႁၢင်ႈလီ ၵူၼ်းယႂ်ႇပၵ်းၵေႃႈႁၢင်ႈလီယူႇ။ ဢွၼ်ႇယိင်းဢွၼ်ႇလဵၵ်ႉလဵၵ်ႉ ၼၢႆးၶဝ် ၵႂႃႇၵမ်သိၼ်ၼွၼ်းၵျွင်း ၼႂ်းဝႃႇ ၵႂႃႇၶဝ်ႈပၢင်တြႃး။ ဢွၼ်ႇယိင်းၼၼ်ႉၵေႃႈ မီးယူႇ 7-8 ၶူပ်ႇ ၵႂႃႇၶဝ်ႈ ၵႂႃႇယူႇၸွမ်းၼၢႆးၶဝ် ၵႂႃႇႁပ်ႉသိၼ်ၸွမ်းပိူၼ်ႈ။ ပိူၼ်ႈယွင်ႈယေႃး လုၵ်ႈဢွၼ်ႇၵေႃႉၼႆႉ ဢေႃႈ မေႃမႃးႁပ်ႉသိၼ်ၼွၼ်းၵျွင်း ၸွင်ႇပိူၼ်ႈယွင်ႈယေႃး။ မိူၼ်ၼၼ်ၼေႃႈ ဢႃႇယုယႂ်ႇမႃး ပဵၼ်မႄႈႁိူၼ်းၼုမ်ႇၵေႃႈယဝ်ႉ ပဵၼ်မႄႈႁိူၼ်းၶၢဝ်ႉၵေႃႈယဝ်ႉ ဢေႃႈ မႃးၵမ်သိၼ်ၼွၼ်းၵျွင်း ၼၼ်ႉမၼ်းပၵ်းမွၵ်ႇႁၢင်ႈလီ မွၵ်ႇသီႇလ။ ၵူၼ်းၸၢႆးၵေႃႈ မိူၼ်ၼၼ်ၼေႃႈ ပေႃးပၵ်းမွၵ်ႇသီႇလၼႆႉ ၸၢႆးဢွၼ်ႇလဵၵ်ႉလဵၵ်ႉ ၵႂႃႇၸွမ်းပူႇၶဝ်ၶိင်းၶဝ် ၵႂႃႇၼွၼ်းၵျွင်း ၵမ်သိၼ်ၼွၼ်းၵျွင်းၸွမ်းပိူၼ်ႈ ၵႂႃႇႁပ်ႉသိၼ်ၸွမ်းပိူၼ်ႈ ပိူၼ်ႈယွင်ႈယေႃးဝႃႈ ပဵၼ်ၵူၼ်းၵျႃႉ ၸွင်ႇယွင်ႈ။ ၸင်ႇဝႃႈ မွၵ်ႇသိၼ်သီႇလၼႆႉ မၼ်းၽႂ်ပၵ်းၵေႃႈလႆႈဢႃႈ ၼၢႆးၶဝ်ပၵ်းၵေႃႈလႆႈဢႃႈ မွၵ်ႇသီႇလၼႆႉ။ သင်ႇၶႃႇယၢၼ်းၶဝ်ပၵ်းၼႆၵေႃႈ ပဵၼ်မွၵ်ႇႁၢင်ႈလီဢေႃႈ။ မွၵ်ႇဢၼ်ပၵ်းလႆႈၵူႈၵေႃႉ ႁၢင်ႈလီ ၸဵမ်ၶိုၼ်းၸဵမ်ၼႂ် ႁၢင်ႈလီတေႃႇထိုင်မိူင်းၽီၼၼ်ႉၼႆႉ ပဵၼ်မွၵ်ႇဢီႈသင်ၼႆ တၵႃႇၶဝ်တွင်းဝႆႉ ပဵၼ်မွၵ်ႇသီႇလၼႆႉ ပဵၼ်မွၵ်ႇဢၼ်ၼႃႇ။ ၸင်ႇဝႃႈ သိၼ်ထမ်းသီႇလ တိုဝ်းၵမ်တႃႇ ၸႃႉသုတ်းသၼ်ႇတေႃႇထဝ်ႈ ၼၼ်ႉၼႆႉ ပဵၼ်ၶေႃႈတွပ်ႇဢၼ်ၼိုင်ႈ။ သိၼ်သီႇလၼႆႉ မၼ်းမီးၵႃႈၶၼ် ပုၼ်ႈတႃႇၽဝႁဝ်းၼႆႉ ဢွၼ်ၵၼ်တွင်းဝႆႉ။ မၢႆသွင် တေႇဝတႃႇၶိုၼ်းထၢမ်ထႅင်ႈၼေႃႈ။ ကိဉ္စု သႃႇတုပတိဋ္ဌိတႃႇ ၽြႃးပဵၼ်ၸဝ်ႈၶႃႈ ဢၼ်ႁဝ်းတေလႆႈယိပ်းၵႅမ်ႈၵမ်မၼ်ႈပၼ်ႈၵႅၼ်ႇဝႆႉ လီသေပိူၼ်ႈၼၼ်ႉ ပဵၼ်ဢီႈသင်ၶႃႈ။ ဢၼ်တေလႆႈၵႅမ်ႈဝႆႉ ဢၼ်တေလႆႈယိပ်းၵမ်တိုဝ်းၵမ်ဝႆႉ ႁႂ်ႈမၼ်ႈမၼ်ႈၵိုမ်းၵိုမ်းၼၼ်ႉ ပဵၼ်ဢီႈသင်ၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ သတ်ႉထႃႇ ၼေႃႈ သႃႇတုပတိဋ္ဌိတႃႇ တေႇဝတႃႇၶုၼ်ၽီဢိူၺ်း ဢၼ်လီလႆႈၵမ်ဝႆႉသေႇသေႇၼၼ်ႉ တေလႆႈမၼ်ႈဝႆႉၼႂ်းၸႂ်သေႇသေႇၼၼ်ႉ ပဵၼ်ဢီႈသင်ၼႆ ပဵၼ်သတ်ႉထႃႇတြႃး ဝႃႈတၵႃႇၶဝ် ပဵၼ်ဢီႈသင်ၵေႃႈ သတ်ႉထႃႇမႃး မၼ်းပွင်ႇဝႃႈပဵၼ်လွင်ႈယုမ်ႇယမ်ၼေႃႈ သတ်ႉထႃႇ လွင်ႈယုမ်ႇယမ်ဢၼ်ၼၼ်ႉ မၼ်းၵေႃႈပဵၼ်ၵၢၼ်လမ်ႇလွင်ႈလူင်။ တီႈၼႂ်းဢႃႇရဝၵသုတ်ႉတၼ်ႇၼၼ်ႉ ၽီယၵ်ႉၽီလူလူင် ဢႃႇရဝၵ ယၢမ်ႈထၢမ်ၽြႃးပဵၼ်ၸဝ်ႈ ၼေႃႈ ယၢမ်ႈထၢမ်ဝႃႈၸိူင်ႉႁိုဝ် မၼ်းယၢမ်ႈထၢမ်ဝႃႈ တႃႇတေၶၢမ်ႈဢေႃးၶသီႇမႄႈၼၼ်ႉ တေလႆႈဢဝ်သင်ၶၢမ်ႈၶႃႈၼႆ မၼ်းယၢမ်ႈထၢမ်ဢၼ်ၼႆႉ။ ၽြႃးပဵၼ်ၸဝ်ႈဝႃႈ ၼေႃႈ သတ်ႉထႃႇယ တရတိ ဢေႃးၵမ်ႇ တႃႇတေၶၢမ်ႈ ၵႃႇမေႃးၶ ၽဝေႃးၶ တိတ်ႉထေႃးၶ ဢဝိသေႃးၶ ဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆ တေလႆႈဢဝ်သင်ၶၢမ်ႈၼႆ ၽြႃးပဵၼ်ၸဝ်ႈဝႃႈ သတ်ႉထႃႇယ တရတိ ဢေႃးၵမ်ႇ တေလႆႈဢဝ်သတ်ႉထႃႇႁေၶၢမ်ႈ တေလႆႈဢဝ်သင်ၶၢမ်ႈ။ သတ်ႉထႃႇဝႃႈၼၼ်ႉ ပွင်ႇဝႃႈပဵၼ်လွင်ႈယုမ်ႇယမ် ယုမ်ႇယမ်ၸိူင်ႉႁိုဝ်လႃႇၼႆ ဢၼ်ႁဝ်းၸၢဝ်းၶိူဝ်းၵူႈယမ်ပုတ်ႉထၽႃႇသႃႇ တေလႆႈယုမ်ႇယမ်ၵမ်မၼ်ႈပၼ်ႈၵႅၼ်ႇၼၼ်ႉလႄႈ ႁဝ်းတေလႆႈမီးသတ်ႉထႃႇ။ သတ်ႉထႃႇၼၼ်ႉပဵၼ်လွင်ႈယုမ်ႇယမ် တေလႆႈပဵၼ်လွင်ႈယုမ်ႇယမ်မၢၼ်ႇမႅၼ်ႈၼေႃႈ။ လွင်ႈယုမ်ႇယမ်ၸိူင်ႉႁိုဝ် လွင်ႈယုမ်ႇယမ်ဢၼ်မၢၼ်ႇမႅၼ်ႈၼႃႇ။ ဢၼ်ႁဝ်းပဵၼ်ပုတ်ႉထၽႃႇသႃႇၼႆႉ သတ်ႉထႃႇႁဝ်းတေလႆႈယုမ်ႇပႅတ်ႇမဵဝ်းၼႆ တၵႃႇၶဝ်တွင်းဝႆႉ လၢႆမဵဝ်း ပဵၼ်ဢီႈသင်လၢႆလၢႆၼႆ ဢွၼ်ၵၼ်ႁၵ်းမိုဝ်းဢၢၼ်ႇတူၺ်းၸွမ်း ႁႂ်ႈမၼ်းတွင်းလီလီ ႁဝ်းတေလႆႈယုမ်ႇဢၼ်ၼႆႉ ဢၢၼ်ႇႁၵ်းမိုဝ်းဢၢၼ်ႇၸွမ်း ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇၵၢၼ်ဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ သွင်တဵမ်ပႅတ်ႇဢၼ်။ ၶိုၼ်းမႃးဢၢၼ်ႇတီႈထႅင်ႈၵမ်း။ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇၵၢၼ်ဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ သွင်မီးပႅတ်ႇဢၼ်။ ဢၼ်ယုမ်ႇၼႆႉ တေလႆႈယုမ်ႇပႅတ်ႇဢၼ်ၼႆႉ တၵႃႇႁဝ်းၶဝ် တၢင်ႇၸိူဝ်ႉတၢင်ႇပိူင်ၼႆႉ ဢမ်ႇႁွင်ႉဝႃႈယုမ်ႇသတ်ႉထႃႇ။ သတ်ႉထႃႇၸႅတ်ႈၸႅတ်ႈၼႆႉ တေလႆႈယုမ်ႇပႅတ်ႇပိူင်ၼႆႉ လၢႆပိူင်။ ပဵၼ်သင်ၵေႃႈ ဢၢၼ်ႇတူၺ်းလူး။ ယုမ်ႇၽြႃး ယုမ်ႇၽြႃး ယင်းဢဝ်ႁူင်ႈပႅတ်ႈယဝ်ႉလႃႇ။ တေလႆႈယုမ်ႇပႅတ်ႇဢၼ်ၼႆႉဢႃႈ။ ၶိုၼ်းမႃးဝႃႈတွၼ်ႈထႅင်ႈၵမ်း။ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ။ ၼႆႉပွင်ႇဝႃႈ ယုမ်ႇရတၼႃႇသၢမ်ပႃးၼၼ်ႉၼႃႇ၊ ၽြႃး တြႃး သင်ႇၶႃႇၼေႃႈ။ ၵမ်းၼႆႉ တေလႆႈယုမ်ႇႁင်းၼႆ ၵၢမ်ႇၼၼ်ႉၼႃႇ။ တေလႆႈယုမ်ႇႁင်းၵေႃႈ ႁဵတ်းလီၵေႃႈ တေလႆႈလွင်ႈလီ၊ ႁဵတ်းႁၢႆႉ တေလႆႈပဵၼ်လွင်ႈႁၢႆႉၼႃႇ။ ႁဝ်းယူႇၵမ်ႇမသၵ်ႉတႃႇ သမ်ႇမႃႇတိတ်ႉထိၼႃႇ တေလႆႈယုမ်ႇၵၢမ်ႇ။ မၢႆသီႇၼႆႉ ယုမ်ႇၵၢမ်ႇ၊ မၢႆသီႇၼႆႉ ယုမ်ႇႁင်း။ ပေႃးယုမ်ႇၵၢမ်ႇယဝ်ႉၼႆ မၢႆႁႃႈၼႆႉ ယုမ်ႇဝိပသ်သၼႃႇ၊ မၢႆႁႃႈၼႆႉ ယုမ်ႇႁင်း။ ပေႃးယုမ်ႇဝိပသ်သၼႃႇၼႆၵေႃႈ မၼ်းႁူႉမူတ်းၼၼ်ႉၼႃႇ။ ပေႃးယုမ်ႇဝိပသ်သၼႃႇၼႆၵေႃႈ တေလႆႈမၵ်ႉတြႃး တေလႆႈၽူဝ်ႇတြႃး တေလႆႈၼိပ်ႉပၢၼ်ႇတြႃးၼႆ ပႅတ်ႇဢၼ်ၼႆႉ ၼႆတွင်း။ ဝႃႈလူး ယုမ်ႇၽြႃး ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇ။ တေလႆႈယုမ်ႇပႅတ်ႇဢၼ်ၼႆႉၼေႃႈ။ ပေႃးယုမ်ႇပႅတ်ႇဢၼ်ၼႆႉတႄႉ ပွင်ႇဝႃႈပဵၼ်သတ်ႉထႃႇ ၸႅတ်ႈၸႅတ်ႈၸၢင်ႇၸၢင်ႇ။ ဢၼ်ၼၼ်ႉၼႆႉ ယုမ်ႇပႅတ်ႇဢၼ်ၼႆႉၼႆႉ ဢၼ်ဝႃႈ ယုမ်ႇၽီ ယုမ်ႇၽိူဝ်ႉၼႆ ၸွင်ႇပႃး၊ ဢမ်ႇပႃး။ ယုမ်ႇမေႃႇတႄႇမႄႇတေႃႇ ၸိူဝ်းၼႆႉ ၸွင်ႇပႃး၊ ဢမ်ႇပႃး။ ၵမ်ႈၽွင်ႈ ႁဵတ်းဝႃႈပဵၼ်ၽီလူင် ၼၢင်းၼၵႃးမႃးလူင် ႁဵတ်းၼႆၵေႃႈမီးလူင်။ မၢင်ၸိူဝ်းႁဵတ်းဝႃႈ ႁဝ်းၼႆႉပဵၼ်ၽီၶူင်းၼိူဝ်ၼႆ သၼ်ႇလူဝ်ႇလူဝ်ႇ ႁဵတ်းလူင်းမႃးၵေႃႈမီး။ မၼ်းၽီၶူင်းၼိူဝ်ၼႆႉ မၼ်းလႃႈလီလူင်းမႃးၸူးၽြႃး၊ မၼ်းလႃႈလီလူင်းမႃးမိူင်းၵူၼ်း။ ႁဵတ်းၼႆ ပေႃးတေလူင်းမႃးမိူင်းၵူၼ်းၼႆႉ ပေႃးဢဝ်ၶူႈၼင်ၽီၶဝ်ဝႃႈၼႆႉ ဢၢႆသႅဝ်ၵူၼ်းၼၼ်ႉၼႆႉ မဵၼ်တူႇၼႆႉ ၶိုၼ်ႈမိူဝ်းထိုင်ၵၢင်ႁၢဝ်ၼႆႉ ပၢၵ်ႇယူႇသၼႃႇဝႃႈ မဵၼ်တူႇမိူၼ်မႃတူႇၼဝ်ႈၼၼ်ႉဝႃႈ။ ဢၢႆၶူႈၼင်ၽီၶဝ်ၼႆႉ ဢၢႆသႅဝ်ၵူၼ်းၼၼ်ႉၼႆႉ မဵၼ်ၼႃႇ ၶဝ်မိုတ်ႈဝႃႈ။ ၵွပ်ႈၼႆ ပေႃးၶဝ်မႃးဝႆႈသႃၽြႃးပဵၼ်ၸဝ်ႈ မႃးဝႆႈထၢတ်ႈၵွင်းမူးၼႆႉ ၶဝ်မႃးၵၢင်ၶိုၼ်း ၽွင်းၼၼ်ႉမၼ်းယဵၼ်ဢိတ်း ဢမ်ႇပေႃးမဵၼ်ၼႆ ၶဝ်မႃးၶၢဝ်းၼၼ်ႉၵူၺ်းဝႃႈၼႆ။ မၢင်ၸိူဝ်းမႃးပႅတ်ႈမႃးဝႃႈ ႁဝ်းၼႆႉပဵၼ်ၽီၶူင်းၼိူဝ် သၼ်ႇယႂ်ႇယႂ်ႇႁႂ်ႈလူင်းမႃး မၼ်းၸႂ်ႈၽီၶူင်းၼိူဝ် မၼ်းၵေႃႈပဵၼ်ၽီၶူင်းလုမ်ႈ ၸိူဝ်းၼႆႉၵူၺ်း။ ႁဝ်းတေလႆႈယုမ်ႇၼႆ ယုမ်ႇၽြႃး။ ၵွပ်ႈသင်လႆႈယုမ်ႇၽြႃးၼႆ ၽြႃးၸဝ်ႈၼႆႉ ၵႅၼ်ႇၸဝ်ႈ လႆႈထႅမ်သၢင်ႈပႃႇရမီႇမႃး သီႇသင်ႇၶေႇပၢႆသႅၼ်ၵမ်ႇၽႃႇႁေလႄႈ မီးလွၵ်းလၢႆးၵျၢင်ႉၵမ်တႃႇပဵၼ်ၽြႃးႁေလႄႈ ထႅမ်သၢင်ႈပႃႇရမီႇမႃး သီႇသင်ႇၶေႇပၢႆသႅၼ်ၵမ်ႇၽႃႇ ပႅတ်ႇသင်ႇၶေႇပၢႆသႅၼ်ၵမ်ႇၽႃႇ 16 သင်ႇၶေႇပၢႆသႅၼ်ၵမ်ႇၽႃႇ ႁႂ်ႈပဵၼ်ၽြႃးမႃး။ ႁဝ်းယုမ်ႇဢၼ်ၼႆႉ မၼ်းၸဝ်ႈႁူႉမႃး တြႃးၸိူဝ်းၼၼ်ႉၼႆၵေႃႈ ၶိုၼ်းမေႃသပ်းလႅင်းၼႄႁဝ်း ၶႆႈၼႄႁဝ်း ႁႂ်ႈႁဝ်းလႆႈမီးၽွၼ်းလီ တေႃႇႁွတ်ႈမၵ်ႉၽူဝ်ႇၼိပ်ႉပၢၼ်ႇၼႆ ႁဝ်းယုမ်ႇၽြႃးၼႆႉ ယုမ်ႇၵွပ်ႈဢၼ်ၼႆႉ။ ႁဝ်းယုမ်ႇၽြႃး ပုတ်ႉထၽႃႇသႃႇ ႁဝ်းယုမ်ႇၽြႃးၼႆႉ မၼ်းၸိုဝ်ႈဝႃႈ ၽြႃးပဵၼ်ၸဝ်ႈတေမႃး တိုတ်ႉဢဝ်ႁဝ်း ႁွတ်ႈၵႂႃႇမိူင်းၵူၼ်းလီ မိူင်းၽီမႅၼ်ႈ ၸိူဝ်းၼၼ်ႉၸႂ်ႈၼေႃႈ။ ၽြႃးပဵၼ်ၸဝ်ႈၼႆႉ ၵႅၼ်ႇၸဝ်ႈပဵၼ်ၵေႃႉၼႄတၢင်းၵူၺ်း။ ပဵၼ်ၼင်ႇၼႆ ၵေႃႉၼႄတၢင်းၵူၺ်း။ ႁဵတ်းၸိူင်ႉၼႆလႄႈ ပေႃးသူႁဵတ်းၸိူင်ႉၼႆ တေပဵၼ်ၼႆ၊ ပေႃးသူႁဵတ်းၸိူင်ႉၼႆ တေပဵၼ်ၸိူင်ႉၼႆ။ ပေႃးႁဵတ်းဢၵုသူဝ်ႇ တေၵႂႃႇတၢင်းတႂ်ႈ၊ ပေႃးႁဵတ်းၵုသူဝ်ႇ တေၵႂႃႇတၢင်းၼိူဝ်၊ ပေႃးႁဵတ်းၵၢၼ်ဝိပသ်သၼႃႇ တေႁွတ်ႈၼိပ်ႉပၢၼ်ႇ။ ၵႅၼ်ႇၸဝ်ႈပဵၼ်ၵေႃႉၼႄတၢင်းၵူၺ်း။ တြႃးၼႆႉၵေႃႈ ပဵၼ်ၶေႃႈဢၼ်မၼ်းၸဝ်ႈသင်ႇသွၼ် ဢွၼ်လီႁေႃးမႃးၼႃႇ။ သႃႇသၼႃႇၼႆႉ ပဵၼ်ၶေႃႈသင်ႇသွၼ်ၸဝ်ႈ။ သင်ႇၶႃႇၼႆႉၵေႃႈ ႁဝ်းယုမ်ႇၼႆႉ ၵွပ်ႈပိူဝ်ႈဝႃႈ သင်ႇၶႃႇၸဝ်ႈၼႆႉ ၶဝ်ၸဝ်ႈၼႆႉ ပဵၼ်လုၵ်ႈႁၵ်ႉတပႄးၽြႃးပဵၼ်ၸဝ်ႈ သွၼ်ဢဝ်ထမ်းႁႂ်ႈလီငၢမ်းငၢမ်း ၶိုၼ်းမႃးသတႅင်းႁေႃးၼႄ ဢဝ်သပ်းလႅင်းၼႄပၼ်ႁဝ်း ႁႂ်ႈႁူႉၵုသူဝ်ႇဢၵုသူဝ်ႇ။ ႁဝ်းယုမ်ႇသင်ႇၶႃႇၼႆႉ ပဵၼ်ဢၼ်ၼႆႉ။ ယုမ်ႇၵၢမ်ႇ မၼ်းဝႃႈပေႃးႁၢင်ႈလႃႈ။ ဢၼ်ႁဝ်းပဵၼ်ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇတႄႉၼႆႉ ၵမ်ႇမသၵ်ႉၵရႃႇသမႃႇတိတ်ႉထိၼႆႉ ၸဵမ်ပူႇမွၼ်ႇၼၢႆးယႃႈၶဝ် ဢွၼ်ယုမ်ႇၵၢမ်ႇမႃး ႁဝ်းၵေႃႈယုမ်ႇၵၢမ်ႇၼၼ်ႉၼေႃႈ။ ၼႆႉပဵၼ်ၵမ်ႇမသၵ်ႉၵရႃႇသမႃႇတိတ်ႉထိ။ ၼႂ်းလူၵ်ႈၼႂ်းၵမ်ႇၽႃႇၼႆႉ ၸိူဝ်းဢၼ်ယုမ်ႇၵၢမ်ႇၼႆႉၵေႃႈ မီးတင်းၼမ် ဢမ်ႇယုမ်ႇၵၢမ်ႇ ၵၢမ်ႇဝၼ်းလင်ၼႆႉ ဢမ်ႇမီး။ ၼႆႉပဵၼ်မိတ်ႉသႃႇတိတ်ႉထိၼႆႉ မီးတင်းၼမ်။ မိူၼ်ၸိူင်ႉဝႃႇတၶွမ်ႇမိဝ်ႇၼိတ်ႉၶဝ်ၼႆႉ ၶဝ်ဝႃႈဢမ်ႇမီးၵၢမ်ႇ မီး ၵူၼ်းႁဝ်း မၼ်းမီးၸၢတ်ႈၼႃႈပၢၼ်လိုၼ်း ပေႃးတၢႆမိူဝ်ႈၼႆႉၵေႃႈႁၢႆဢႃႈ။ ႁဵတ်းၽွၼ်းလီၵေႃႈဢမ်ႇမီး ႁဵတ်းၵုသူဝ်ႇၵေႃႈဢမ်ႇမီးၽွၼ်းလီ ႁဵတ်းဢၵုသူဝ်ႇၵေႃႈဢမ်ႇမီးၽွၼ်းႁၢႆႉ။ ယုမ်ႇၸိူင်ႉၼႆၵေႃႈ မီးတင်းၼမ်ဢႃႈ။ မၢင်ၸိူဝ်း ဢဝ်ပိူၼ်ႈတၢႆၵေႃႈ ႁဝ်းဢမ်ႇမီးတၢင်းၽိတ်း။ ပေႃးၶိုၼ်ႈၵႂႃႇၶိုၼ်ႈၵျွင်း ႁဝ်းၵေႃႈဝႆႈၽြႃး ႁႂ်ႈတွင်းပၢၼ်ႇတီႈၽြႃး ၽြႃးပဵၼ်ၸဝ်ႈတေမွတ်ႇပၼ်မူတ်းၵေႃႈၼႆ မၼ်းမွတ်ႇလႆႈ။ ဢၼ်ႁဝ်းယုမ်ႇၵၢမ်ႇၼႆႉတႄႉ ႁဝ်းႁဵတ်းလွင်ႈလီၼႆၵေႃႈ ၵုသူဝ်ႇလီၼႆႉ တေၸွမ်းႁဝ်း၊ ႁဝ်းႁဵတ်းလွင်ႈႁၢႆႉၼႆၵေႃႈ ဢၵုသူဝ်ႇၼၼ်ႉ တေၸွမ်းပၢႆႉႁဝ်း။ သၵမ်ႇမဝႃႇတေႃးပတမ်ႇ မိူၼ်ၼင်ႇမၢၵ်ႇလေႃႉၵိင်ႈၸွမ်းႁွႆးတိၼ်ဝူဝ်းၼႃႇ၊ ပေႃးႁဵတ်းဢၵုသူဝ်ႇၵေႃႈ ပေႃးႁဵတ်းလွင်ႈလီၵေႃႈ သႃႇယဝႃႇ ဢၼုပႃႇယိၼီႇ။ လွင်ႈလီၼႆႉ မိူၼ်ၸိူင်ႉၵေႃႉငဝ်းႁဝ်းဢေႃႈ ၵႂႃႇတၢင်းလႂ်ၵေႃႈ ႁဝ်းမီးၵေႃႉမီးသေႇ ႁဝ်းလႆႈၸႂ်ယႂ်ႇၼၼ်ႉၵႂႃႇ။ ၵၢၼ်လီၵုသူဝ်ႇၼႆႉ ႁဝ်းယုမ်ႇၵၢမ်ႇ။ ဝိပသ်သၼႃႇမၼ်းၵေႃႈ ပဵၼ်ၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ၽြႃးပဵၼ်ၸဝ်ႈ ၶူၼ်ႉႁၼ်ထိုင်လွၵ်းလၢႆးမၼ်း တႃႇတေယၵ်ႉတူၺ်း ၶၼ်ႇထႃႇပဵၼ်ပဵၼ်လူႉလူႉၼႆႉ ၼႆႉပဵၼ်ၵၢၼ်ဝိပသ်သၼႃႇၵေႃႈ ႁဝ်းယုမ်ႇ။ မၢင်ၸိူဝ်းဢမ်ႇယုမ်ႇဝိပသ်သၼႃႇၵေႃႈမီး။ ၼင်ႈတြႃးပွင်ႇႁႃႉ ၵူၼ်ႈၸဵပ်းလၢႆလၢႆၵေႃႈ ၼႆၵေႃႈမီးလူး။ ၸွင်ႇမီး ဢမ်ႇမီး။ မၼ်းၸိုဝ်ႈလႄႈ ဢေႃႈ ပိူၼ်ႈဝႆႉသမႃႇထိၸႂ်ၼႆႉ ပိူၼ်ႈၸႅၵ်ႇယုၵ်ႉၼၢမ်ႇႁေ တူၺ်းႁႂ်ႈလႆႈႁၼ်သၽေႃး ပဵၼ်ပဵၼ်လူႉလူႉႁေ တေႃႇပေႃးႁွတ်ႈထိုင်လႆႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆႉ ၼႆႉပဵၼ်လွင်ႈယုမ်ႇဢၼ်ၼႆႉ။ တႄႇဝႃႈဢၼ်ၼႆႉယဝ်ႉ ပဵၼ်ဢၼ်တေလႆႈၵႅမ်ဝႆႉတႃႇသေႇၼၼ်ႉၼႆႉ ၶုၼ်ၽီတေဝတႃႇထၢမ်ၵႂႃႇဝႃႈ တေလႆႈပဵၼ် ယိပ်းၵႅမ်ဝႆႉဢၼ်တႃႇသေႇၼႆႉ ပဵၼ်ဢီႈသင်ၼႆ ၽြႃးပဵၼ်ၸဝ်ႈဝႃႈ သတ်ႉထႃႇ သႃႇတု ပတိတ်ႉထိတႃႇ ၼေႃႈ။ ဢၼ်တေလႆႈယိပ်းၵႅမ်ဝႆႉသေႇသေႇၼႆႉ ပဵၼ်ၸႂ်သတ်ႉထႃႇ ပဵၼ်လႂ်ၵေႃႈ ဝႃႈၸွမ်း တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးဢၼ်လႂ်ၸဝ်ႈ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးဢၼ်လႂ်ၸဝ်ႈ။ ဢၼ်ဝႃႈလီၵႅမ်ပႃးၼႃႇ ပွင်ႇႁဝ်းတေလႆႈၵႅမ်ဝႆႉသေႇသေႇ ယိပ်းဝႆႉသေႇသေႇၼၼ်ႉၼႃႇ သႂ်ႇဝႆႉၼႂ်းၸႂ်သေႇသေႇၼႃႇ ႁဝ်းဝႃႈၵႃႈၼႆႉ ႁဝ်းသႂ်ႇဝႃႈလီၵႅမ်ပႃး ဝႃႈတွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးဢၼ်လႂ်ၸဝ်ႈ ၼႆႉပဵၼ်တေဝတႃႇၶုၼ်ၽီထၢမ်ၵႂႃႇ။ ၽြႃးပဵၼ်ၸဝ်ႈၶိုၼ်းတွပ်ႇဝႃႈ ဢွၼ်ၵၼ်ဝႃႈၸွမ်း တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးသတ်ႉထႃႇယဝ်ႉ။ တွၼ်းပိူၼ်ႈလိူဝ်ဢႃး လီၵႅမ်ပႃး တြႃးသတ်ႉထႃႇယဝ်ႉ။ ဢၼ်တေလႆႈၵႅမ်ဝႆႉသေႇသေႇၼၼ်ႉၼႆႉ ၸႂ်သတ်ႉထႃႇႁဝ်းၼႆႉ ယႃႇပေပၼ်ပိူင်ႈ တေလႆႈယုမ်ႇၽြႃး တြႃး သင်ႇၶႃႇ ၵၢမ်ႇ ပေႃးၼႆ ပေႃးၼႆ ၵၢမ်ႇ ၵၢၼ်ဝိပသ်သၼႃႇ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆႉ ၼႆႉပဵၼ်သတ်ႉထႃႇ ဢၼ်ယုမ်ႇယမ် လွင်ႈမၢၼ်ႇမႅၼ်ႈၼႆႉ တွင်းဝႆႉ။ မၢႆသၢမ် ၶုၼ်ၽီၶိုၼ်းထၢမ် ကိင်ႇသု ၼရႃႇၼင်ႇ ရတၼင်ႇ ၽြႃးပဵၼ်ၸဝ်ႈၶႃႈ ယတၼႃႇဢၼ်လႂ် တေပဵၼ်ယတၼႃႇႁႂ်ႈႁဝ်းသိူဝ်းၸႂ် ၼေႃႈ။ ရတၼႃႇ ရတၼႃႇဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဵတ်းႁႂ်ႈၵူၼ်းႁဝ်း မီးတၢင်းသိူဝ်းၸႂ်လႄႈ ႁွင်ႉဝႃႈ ယတၼႃႇၼႆႉ။ မိူၼ်ၼင်ႇဝႃႈ ပေႃႈဢွၵ်ႇမႄႈႁဝ်းၶဝ် ပွၵ်ႈမိူဝ်းၵႂႃႇ ထွမ်ႇတြႃးယဝ်ႉႁေ ပွၵ်ႈမိူဝ်းၵႂႃႇ ၸွမ်းတၢင်း မိူဝ်းႁၼ်တႅင်ႈၶမ်းဢွၼ်ႇတႅင်ႈ တူၵ်းဝႆႉၼိူဝ်တၢင်း ပေႃးၵဵပ်းလႆႈၼႆ ၸွင်ႇၸူမ်း။ ၸိူင်ႉၼၼ်တႄႉ ဢမ်ႇၸူမ်းယူႇ တေႃႈဢၼ်ဢီႇၽႅဝ်ယူႇ။ ပေႃးၵဵပ်းလႆႈ တႅင်ႈၶမ်းတႅင်ႈၼိုင်ႈၼႆ ၸွင်ႇၸူမ်း။ ပၢတ်ႈပိူၼ်ႈႁဝ်းသိုဝ်ႉဝႆႉ မဵဝ်းၼႆႉမဵဝ်းၼႆႉ ၵႃႈၶၼ်မီးၵႃႈၼႆႉၵေႃႈ ပွၵ်ႈၼႆႉ ပိူၼ်ႈမႃးထၢမ်သိုဝ်ႉ ၵႃႈၶၼ်ယႂ်ႇတႄႉၼႆၼႆႉ ပေႃးၶၢႆလုမ်းၼႆ တေမျၢတ်ႈၵမ်းလဵဝ်ၼႆ ပေႃးလႆႈၼမ်ႉမျၢတ်ႈ လႆႈငိုၼ်းၶမ်း လႆႈၼမ်ႉမျၢတ်ႈၼမ်ႉတွၼ်းမၼ်းမႃးၼႆ ၸွင်ႇၸူမ်း။ ယတၼႃႇမၼ်းၼႆႉ မၼ်းႁဵတ်းႁႂ်ႈၵူၼ်းႁဝ်းပဵၼ်မေႃၸူမ်းၽႂ်မႂ်ႇသႂ်တီႈၸႂ်ၼႆႉ ႁွင်ႉဝႃႈ ရတၼႃႇ။ ယတၼႃႇမၼ်းၼၼ်ႉ လူဝ်ႇလႆႈမီးၶႃႈ။ ႁဵတ်းသင်လႄႈဝႃႈ လူဝ်ႇလႆႈမီး။ ယတၼႃႇမၼ်းၼႆႉ မၼ်းပဵၼ်ပုၼ်ႈတႃႇ ၵူၼ်းမီးၽုင်းၵၢမ်ႇၶဝ် လႆႈၸႂ်ႉတိုဝ်းၵူၺ်းဝႃႈ။ ၵူၼ်းဢၼ်မီးၽုင်းၵၢမ်ႇၼၼ်ႉ ဢမ်ႇလႆႈၸႂ်ႉတိုဝ်းရတၼႃႇ။ မိူၼ်ၼင်ႇ ပေႃႈဢွၵ်ႇမႄႈဢွၵ်ႇၶဝ်ၼေႃႈ မီး ရတၼႃႇ ၵႅဝ်ႈသႅင်ငိုၼ်းၶမ်း လႆႈႁွႆႈလႆႈတိုဝ်း လႆႈၸႂ်ႉလႆႈၸၢႆႇ လိူင်ႇလိူင်ႇမၢၵ်ႈမၢၵ်ႈၼႆၼႆႉ ဢၼ်ၼႆႉပဵၼ်ၵူၼ်းမီးၽုင်းၵၢမ်ႇၼႆႉ လႆႈၸႂ်ႉ လႆႈယူႇႁေႃလီႁိူၼ်းလီၸိူဝ်းၼႆႉ ပဵၼ်ၵူၼ်းမီးၽုင်းၵၢမ်ႇဢႃႈ။ ၶိူင်ႈၸိပ်းတၢင်းတိုဝ်းၵူၼ်းၼႆႉ ပဵၼ်ရတၼႃႇၼၼ်ႉၼႃႇ။ လုၵ်ႈၸၢႆးရတၼႃႇ လုၵ်ႈယိင်းရတၼႃႇ ၽူဝ်ရတၼႃႇ မေးရတၼႃႇ ၸိူဝ်းၼႆႉၶဝ်ပႃး မႃႉရတၼႃႇ ရထႃးရတၼႃႇ ၵႃးရတၼႃႇ ပေႃးၵၢပ်ႈပၢၼ်တေႃႈလဵဝ်ဝႃႈ ၵႅဝ်ႈသႅင်ငိုၼ်းၶမ်းရတၼႃႇၸိူဝ်းၼၼ်ႉၼႆႉ မၼ်းပဵၼ်ၵူၼ်းမီးၽုင်းၵၢမ်ႇဢႃႈ ၸႂ်ႉတိုဝ်းလႆႈ။ မိူၼ်ၼင်ႇၶုၼ်သိၸဝတေးၼႆႉၵေႃႈ ပေႃးမၼ်းၸဝ်ႈပဵၼ်သိၸဝတေးမႃးၼႆၵေႃႈ သိၸရတၼႃႇၼၼ်ႉ ယူၼ်းမိၼ်ၸဝ်ႈၼၼ်ႉ ပေႃႇလူင်းမႃး တႃမၼ်းၸဝ်ႈၵမ်းလဵဝ် တႃၸဝ်ႈၶီႇဢႃႈ။ ၶႂ်ႈဝိၼ်ၵႂႃႇတၢင်းလႂ်ၵေႃႈလႆႈ ဝိၼ်ၶိုၼ်ႈမိူင်းၽီမိူင်းသၢင်ပုၼ်ႉၵေႃႈလႆႈဢႃႈ ၶႂ်ႈၵႂႃႇၵုၼ်ပုၼ်ႉၵုၼ်ၼႆႉၵေႃႈလႆႈ လမ်လိၼ်ၵႂႃႇၵေႃႈလႆႈ သိၸရတၼႃႇမၼ်းၸဝ်ႈၼၼ်ႉ ၼႆႁဵတ်းသင်လႄႈ မၼ်းၸဝ်ႈဢမ်ႇလႆႈတိုဝ်းရတၼႃႇၸိူဝ်းၼႆႉ ၵွပ်ႈပိူဝ်ႈမီးၽုင်းၵၢမ်ႇ ၵွပ်ႈပိူဝ်ႈမီးသင် ၽုင်းၵၢမ်ႇ။ ၵူၼ်းဢၼ်မီးၽုင်းၵၢမ်ႇၼၼ်ႉၼႆႉ ၶႂ်ႈႁွႆႈၶႂ်ႈတိုဝ်း မၢၵ်ႇဝႅၼ်ၵႅၼ်ႁူ သၢႆၶေႃးမွင်းၵူၺ်း ၶႂ်ႈတိုဝ်း ၼေႃႈ ၵူၺ်းၵႃႈၶဝ်ဢမ်ႇလႆႈတိုဝ်း။ တူၺ်းဢဝ်ၵူၼ်း လႄႇႁႃၵဵပ်းယုၵ်းယၵ်း ၵဵပ်းၶယႃႇ ၸွမ်းၵူၺ်ႈယုၵ်းယၵ်းၸိူဝ်းၼၼ်ႉ ပိူၼ်ႈပႅတ်ႈမၢၵ်ႇမီးမၢၵ်ႇမိူဝ်ၸိူဝ်းၼၼ်ႉ ၸွင်ႇၶဝ်လႆႈႁွႆႈလႆႈတိုဝ်းၶူဝ်းငိုၼ်းၶမ်း လႆႈႁွႆႈ ႁဵတ်းသင်လႃႇ ၶဝ်ဢမ်ႇလႆႈႁွႆႈ ၶဝ်ဢမ်ႇမီးၽုင်းၵၢမ်ႇဢႃႈ။ ၶဝ်ဢမ်ႇမီးသင် ၶဝ်ဢမ်ႇမီးၽုင်းၵၢမ်ႇလႄႈ ဢမ်ႇလႆႈႁွႆႈ ဢမ်ႇလႆႈတိုဝ်း။ ရတၼႃႇၼႆႉ ပဵၼ်ဢၼ်ႁဵတ်းႁႂ်ႈၸႂ်ႁဝ်း ပဵၼ်တီႈဢိင်ပိုင်ႈႁဝ်းၵေႃႈလႆႈဝႃႈဢႃႈ။ ၵူၺ်းၵႃႈ ၶုၼ်ၽီၼႆႉထၢမ်ဝႃႈ ဢေႃႈ ရတၼႃႇၵူၼ်း ဢၼ်တေလႆႈဢိင်ပိုင်ႈလီလီၼၼ်ႉ ပဵၼ်ရတၼႃႇသင်ၶႃႈ ထၢမ်ၸိူင်ႉၼႆ။ ၽြႃးပဵၼ်ၸဝ်ႈၶိုၼ်းတွပ်ႇဝႃႈ ပိၺ်ႇၺႃႇ ၼရႃႇၼင်ႇ ရတၼင်ႇ။ ၶုၼ်ၽီတေဝတႃႇ ဢၼ်ႁဝ်းတေလႆႈဢိင်ပိုင်ႈတႄႉတႄႉဝႃႈဝႃႈၼႆ ရတၼႃႇတင်းသဵင်ႈၼႆႉ ပဵၼ်ပိၺ်ႇၺႃႇရတၼႃႇ ပဵၼ်ပိၺ်ႇၺႃႇ ဢၼ်ႁဝ်းတေလႆႈဢိင်ပိုင်ႈလီလီၼႆႉ ပဵၼ်ဢီႈသင်ၵေႃႈ ရတၼႃႇၵႅဝ်ႈသႅင်ငိုၼ်းၶမ်း ဢၼ်ဝႃႈၼၼ်ႉ လီတႄႉလီယူႇ။ ၵူၺ်းၵႃႈ ၼႂ်းၵႃႈရတၼႃႇတင်းသဵင်ႈၼႆႉ ပိၺ်ႇၺႃႇရတၼႃႇၼၼ်ႉ ၵျႃႉႁႂ်ႈပိူၼ်ႈဢဝ်ၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼႆဢႃႈ။ ႁဝ်းႁၵ်ႉလုၵ်ႈႁဝ်းလၢၼ်ႁဝ်း ႁဝ်းႁၵ်ႉလုၵ်ႈႁဝ်းလၢၼ်ႁဝ်းၸိူဝ်းၼၼ်ႉၼႆ ႁဝ်းပၼ်ၶဝ်ၵႅဝ်ႈသႅင်ငိုၼ်းၶမ်းၼႆ ဢမ်ႇလီႁႃႉၼႆ လီယူႇ။ သင်ဝႃႈၶဝ်ဢမ်ႇမီးပိၺ်ႇၺႃႇ ပေႃးၼႆၵေႃႈ ႁဝ်းပၼ်ၶဝ်ၼမ်တၢၼ်ႇႁိုဝ်ၵေႃႈ ၵမ်းလိုၼ်းမႃး မူတ်းၵဵင်ႈယူတ်းသဵင်ႈၵူၺ်းဢႃႈ။ ၸွင်ႇတေမူတ်းၵဵင်ႈယူတ်းသဵင်ႈၵႂႃႇ။ မၼ်းတေမူတ်းၵႂႃႇ။ ၶဝ်ဢမ်ႇမီးပိၺ်ႇၺႃႇမေႃပႂ်ႉပႃး ဢမ်ႇမီးပိၺ်ႇၺႃႇ ႁႂ်ႈပေႃးမေႃၵုမ်းထိင်းလႆႈၼၼ်ႉ ၶဝ်ဢမ်ႇမီးပိၺ်ႇၺႃႇၼႆၵေႃႈ မၼ်းထုၵ်ႇ။ တၵႃႇၵေႃႉ ၶဝ်လုၵ်ႉတၢင်းမိူင်းရၶႅင်ႇၼႆႉ မႃးယူႇယၢၼ်ႇၵုင်ႇ ၶဝ်ပဵၼ်သထေး တႄႉတႄႉဝႃႈဝႃႈ။ ဢူႈမႄႈၶဝ် ၸမ်တေသဵင်ႈၼႆ ၸႅၵ်ႇငိုၼ်းၶမ်း ပၼ်လုၵ်ႈယိင်းလုၵ်ႈၸၢႆးသီႇၵေႃႉ ၸႅၵ်ႇပၼ်ၼႆ။ ဢမ်ႇၸႂ်ႈဝႃႈငိုၼ်းၶမ်းဢၼ်လဵဝ်ၵူၺ်း၊ ပႃးမႃးထႅင်ႈသႅင်ၸိင်ႇၼႆႉၵွၼ်ႇၼေႃႈ။ သႅင်ႁၢင်ႈၼေႃႈ၊ သႅင်ၸိင်ႇၼႆႉ ၵႃႈယႂ်ႇႁေပိူၼ်ႈၼေႃႈ၊ သႅင်ၸိင်ႇၸႃႉယႂ်ႇလၢႆလၢႆၼႆႉ သႂ်ႇၼႂ်းၵွၵ်း ၵွၵ်းၼမ်ႉ ယၢင်ႇၼႆႉ ၵွၵ်းၼူၵ်ႉမူင်ႉၼႆႉ ၼေႃႈ၊ သႂ်ႇၼႂ်းမႃးႁေၵေႃႈ ၸႅၵ်ႇပၼ်ၵၼ် ၵေႃႉၵွၵ်းပၢႆ ၵွၵ်းပၢႆ ၵွၵ်းလူင်ၼႆႉ ၸႅၵ်ႇပၼ်လုၵ်ႈလၢင်းၶဝ်။ ၸိူဝ်းဢၼ်လုၵ်ႈလၢင်းဢၼ်မီးပိၺ်ႇၺႃႇၼၼ်ႉတႄႉၵေႃႈ ပိူၼ်ႈမေႃၵဵပ်းႁွမ်ႁေ ၸူႉဝႆႉပဵၼ်သထေးၵႂႃႇထႅင်ႈ။ လုၵ်ႈၸၢႆးဢွၼ်ႇၶဝ်ၵေႃႉၼၼ်ႉ မီးပိၺ်ႇၺႃႇၼႆႉ လူဝ်ႇၵိၼ်လဝ်ႈပႆလူး၊ ၵိၼ်လဝ်ႈတေႃႇၽၢႆႉပႆၼႆၵေႃႈ တၢႆၵႂႃႇတၢႆတီႈၵျွင်းသလပ်ႉသႃလမုၼ်ၸဝ်ႈၵူၺ်းဢေႃႈ။ ၼႆႉ ပေႃးဢမ်ႇမီးပိၺ်ႇၺႃႇၼႆ မၼ်းလႆႈ ပိၺ်ႇၺႃႇမၼ်းမီးၵႃႈၶၼ်ယႂ်ႇ။ တႃႇဝႃႈတေ လုၵ်ႈႁဝ်းလၢင်းႁဝ်း ႁဝ်းပေႃးမီးပိၺ်ႇၺႃႇၼၼ်ႉၼႆ ႁဝ်းလူဝ်ႇလႆႈၶၢမ်ႇသဵင်ႈငိုၼ်းၶမ်းမႃးလႄႈ သူင်ႇပၼ်ၶဝ် ႁႂ်ႈၶဝ်လႆႈႁူႉလႆႈႁဵၼ်း။ ပေႃးၶဝ်မီးပိၺ်ႇၺႃႇမႃး ၶဝ်ပေႉလႆႈတူဝ်ၶဝ် ၸုၵ်းပေႉလႆႈၼိူဝ်တိၼ်ၶဝ်မႃး ႁဝ်းၵေႃႈလႆႈတမ်းၸႂ်။ ပၼ်ငိုၼ်းၶမ်းၶဝ်ၼမ်ၼႆ ဢမ်ႇပေႃးလႆႈတမ်းၸႂ် ႁဵတ်းႁႂ်ႈၸရိတ်ႉတၶဝ်လူႉ ၼႃႇ။ ယႃႇပေႁႅင်းၸွမ်းၸႂ်လုၵ်ႈႁဝ်းၼႃႇၽႅဝ်။ ဢၼ်ႁဝ်းလီၸွမ်းၸႂ်ၶဝ်ၼၼ်ႉလႄႈ ပေႃးၶဝ်ၶႂ်ႈႁဵၼ်း မဵဝ်းၼၼ်ႉမဵဝ်းၼႆႉၼႆ ယႃႇပေႁၢမ်ႈတၢပ်ႈၶဝ်၊ ပၼ်ၶဝ်ႁဵၼ်း။ ပေႃးၶဝ်မေႃပိၺ်ႇၺႃႇမႃး ၸိူင်ႉၼင်ႇၵႂၢမ်းတႆးႁဝ်းဝႃႈ ပိၺ်ႇၺႃႇၽႂ်လဵင်ႉၸႂ်မၼ်း ဢၼ်ဝႃႈၼၼ်ႉဢေႃႈ ၼေႃႈ။ ၸိူဝ်းၵူၼ်းမႃးယူႇၸိူဝ်းတႃႈၶီႈလဵၵ်းၼႆႉ ပိၺ်ႇၺႃႇၽႂ်ၵေႃႈလဵင်ႉၸႂ်မၼ်းၵႂႃႇ ပေႃးၵိၼ်ပေႃးယမ်ႉ ဢမ်ႇဢိုပ်းတၢႆႁေၵေႃႉၵဝ်ၼႆႉ ပိၺ်ႇၺႃႇလဵင်ႉၸႂ်ၽႂ်ၸႂ်မၼ်းဢေႃႈ။ ၼႆႉဝႃႈ လူဝ်ႇလႆႈမီး ၽြႃးပဵၼ်ၸဝ်ႈဝႃႈ ပိၺ်ႇၺႃႇၼႆႉ ၼေႃႈ မၼ်း ပၼ်ႁဝ်းၸႂ်သိူဝ်းသႃႇဝႃႈ ၼေႃႈ။ ဢဝ်ဢၼ်ၵၼ်ဝႃႈၸွမ်းၼႆႉ ပၼ်ၸႂ်သိူဝ်းသႃႇ ရတၼႃႇ ပဵၼ်ၵႂႃႇဢၼ်လႂ်ၸဝ်ႈ။ ပၼ်ၸႂ်သိူဝ်းသႃႇ ရတၼႃႇ ပဵၼ်ၵႂႃႇဢၼ်လႂ်ၸဝ်ႈ။ ပၼ်ၸႂ်သိူဝ်းသႃႇ ရတၼႃႇ ပဵၼ်ၵႂႃႇပိင်ႇၺႃႇယဝ်ႉ။ ပၼ်ၸႂ်သိူဝ်းသႃႇ ရတၼႃႇ ပဵၼ်ၵႂႃႇပိင်ႇၺႃႇယဝ်ႉ။ ပိင်ႇၺႃႇၼႆႉ ၵၢၼ်လမ်ႇလွင်ႈ လွင်ႈတႄႉတႄႉဝႃႈဝႃႈ တႃႇတေလႆႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးႁေ လႆႈသိူဝ်းသႃႇ သုတ်းသမ်ႇသရႃႇၵႂႃႇၼၼ်ႉၼႆၵေႃႈ ပဵၼ်ပိင်ႇၺႃႇၵူၺ်း။ ပဵၼ်ဢီႈသင်ၵူၺ်း။ မီးၵႅဝ်ႈသႅင်ငိုၼ်းၶမ်းၼႆႉၼႆ သိုဝ်ႉဢဝ်ၼိပ်ႉပၢၼ်ႇၼႆႉ ဢမ်ႇလႆႈလူး။ ၸွင်ႇတေလႆႈ။ ပိင်ႇၺႃႇၼႆႉ တေလႆႈ။ ပိင်ႇၺႃႇ ဢၼ်ႁဝ်းမႃးၶဝ်ႈၵၢၼ်ၵမ်ႇမထၢၼ်းၼႆႉၵေႃႈ လူႇတူဝ်လူႇၸႂ်ႁဝ်း တႅပ်းတတ်းဝႃႈ မၼ်းၸိုဝ်ႈတူဝ်ၵဝ်မႂ်း ၶိင်းၼၢႆးယိင်းၸၢႆးၼႆ ပဵၼ်တၢင်းႁူႉ ဢၼ်ၽြႃးပဵၼ်ၸဝ်ႈႁူႉဢၼ်မႃး မၼ်းၸိုဝ်ႈတူဝ်ၵဝ်မႂ်း ၶိင်းၼၢႆးယိင်းၸၢႆး ပၢၵ်ႇပႅတ်ႇပိင်ႇၺႃႇ ၸပရမတ်ႉၼၼ်ႉ ဢေႃႈ မၼ်းပဵၼ်ရုပ်ႈတြႃး ၼၢမ်ႇတြႃးၵေႃႈ ၼႆႉပဵၼ်တၢင်းႁူႉပိင်ႇၺႃႇၼႆႉ ၼေႃႈ။ ၼႃႇမရူႇပပရိသေႇတၺၢၼ်ႇၼႆႉ ၺၢၼ်ႇဢၼ်မေႃၸၵ်းႁူႉဝႃႈ ဢမ်ႇၸႂ်ႈၵဝ်မႂ်း ၶိင်းၼၢႆးယိင်းၸၢႆး၊ ၺၢၼ်ႇဢၼ်ၸၵ်းႁူႉ ဢၼ်ပဵၼ်ရုပ်ႈတြႃး ၼၢမ်ႇတြႃးၼႆႉ တႄႉပဵၼ်တၢင်းႁူႉထႅင်ႈဢၼ်ၼိုင်ႈ။ တၢင်းႁူႉပူၼ်ႉသေလေႃးၵီႇၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ လေႃးၵဢုတ်ႉတရႃႇ ၼေႃႈ။ ဢေႃႈ တၢင်းႁူႉဢၼ်သုင်ႁေ လေႃးၵီႇ လေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ ၼႆၼၼ်ႉၼႃႇ လေႃးၵဢုတ်ႉတရႃႇၼႆႉ ဝႃႈမၼ်းပဵၼ် ဢမ်ႇၸႂ်ႈၵဝ်မႂ်း ၶိင်းၼၢႆးယိင်းၸၢႆး ပဵၼ်ရုပ်ႈတြႃး ၼၢမ်ႇတြႃး။ ရုပ်ႈၼၢမ်ႇၸိူဝ်းၼႆႉၼႆၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ သင်ႇၶႃႇရတင်းသဵင်ႈၵေႃႈ ဢမ်ႇမၼ်ႈၵိုမ်းၼႆ ပွင်ႇဝႃႈ ရုပ်ႈၼၢမ်ႇတြႃးၼႆႉၵေႃႈ ဢမ်ႇမၼ်ႈၵိုမ်းၼႆ။ ဢၼ်ၼႆႉ တေလႆႈဢဝ်ၺၢၼ်ႇပိင်ႇၺႃႇႁူႉ တေလႆႈဢဝ်ဝိပသ်သၼႃႇပိင်ႇၺႃႇႁႂ်ႈႁူႉၼႆ ၼႃႇ။ ပေႃးဢမ်ႇမီးဝိပသ်သၼႃႇပိင်ႇၺႃႇၵေႃႈ ဢမ်ႇႁူႉၸၵ်း ၶၼ်ႇထႃႇပဵၼ်ပဵၼ်လူႉလူႉၼႆၵေႃႈ တႃႇတေႁၼ်သဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈၼႆၵေႃႈ မၼ်းႁၼ်လႆႈ။ ၵွပ်ႈၼႆလႄႈ ပိင်ႇၺႃႇတင်းသဵင်ႈၼႆႉ ၼႂ်းၵႃႈရတၼႃႇတင်းသဵင်ႈ ဢၼ်တေပၼ်ႁဝ်းသိူဝ်းသႃႇၼၼ်ႉၼႆ ၽြႃးပဵၼ်ၸဝ်ႈဝႃႈ ပိင်ႇၺႃႇရတၼႃႇၼႆႉ ၵျႃႉတွၼ်းသေပိူၼ်ႈဢဝ်ၼႆ ၽြႃးပဵၼ်ၸဝ်ႈႁေႃးဢၼ်ၼႆႉဢေႃႈ။ မၢႆသီႇ ကိင်ႇသုသေႃးရေတိ တု ရႁန္တိ ဝႃႈ။ ၽြႃးပဵၼ်ၸဝ်ႈၶႃႈ ၶူဝ်းၶွင်မဵဝ်းလႂ် ဢၼ်ၸူၼ်ၽူႈလၵ်ႉ ဢမ်ႇဢဝ်လႆႈၼၼ်ႉ ပဵၼ်ၶူဝ်းၶွင်ၸိူင်ႉႁိုဝ်ၶႃႈ ၼႆ တေဝတႃႇထၢမ်ၽြႃးပဵၼ်ၸဝ်ႈၵႂႃႇ။ ၽြႃးပဵၼ်ၸဝ်ႈဝႃႈ ပုင်ႇၺၢၼ်ႇသေႃးရေတိ တု ရႁန္တိ ၶုၼ်ၽီတေဝတႃႇဢိူၺ်း ဢၼ်ၽူႈလၵ်ႉ ၵူၼ်းၸူၼ် ဢမ်ႇဢဝ်လႆႈၼၼ်ႉတႄႉ ပဵၼ်ပုင်ႇၺႃႇၼႆ ပွင်ႇပဵၼ်ၵၢၼ်လီၵုသူဝ်ႇႁဝ်းဢႃႈ။ ပဵၼ်ဢီႈသင်ႁဝ်း ၵၢၼ်လီၵုသူဝ်ႇၼႆႉ ၽူႈလၵ်ႉၵူၼ်းၸူၼ် မႃးဢဝ်ဢမ်ႇလႆႈလူး။ ၸွင်ႇလႆႈလႆႈ။ ႁဝ်းလူႇႁဝ်းတၢၼ်း ႁဝ်းႁဵတ်းတႃႇၼ ႁဝ်းႁဵတ်းသီႇလ ႁဝ်းႁဵတ်းသမထ ဝိပသ်သၼႃႇ ၵၢၼ်လီၵၢၼ်ၵုသူဝ်ႇၼႆႉၼႆ ၽူႈလၵ်ႉၵူၼ်းၸူၼ်ၼႆႉ ဢမ်ႇဢဝ်လႆႈ။ ၶဵၼ်လူင်ႁႃႈပိူင်ၵေႃႈ ဢမ်ႇယႃႉလႆႈ ပွင်ႇဝႃႈၼႆဢႃႈ ၼေႃႈ။ ၶဵၼ်လူင်ႁႃႈပိူင်ၼၼ်ႉ ပဵၼ်ၼမ်ႉၽႆး ၶူၼ်လၵ်ႉ ၵေႃႉဢမ်ႇႁၵ်ႉ ႁႃႈငၵ်ႉ ၶဵၼ်ႁႃႈပိူင်ၼႃႇ ယၼ်ႇတုမဵဝ်းငႃးပႃးမၼ်း ၶဵၼ်လူင်ႁႃႈပိူင်ၼႆႉ ၼမ်ႉၼႆႉၵေႃႈ ဢမ်ႇၸၢင်ႈမႃး လူၵ်ႈလႆႈၼွင်းလႄႈ တူၺ်းလွၵ်းပီၼႆႉ ပီႈၼွင်ႉၶဝ် တႃႈၶီႈလဵၵ်း ၼေႃႈ မၢင်ၸိူဝ်း ၺႃးၽေးၼမ်ႉ ၸွင်ႇၺႃး ဢမ်ႇၺႃး။ ၼမ်ႉမႃးၶဝ်ႈထူမ်ႈၵႂႃႇ ၼႂ်းႁေႃၼႂ်းႁိူၼ်းၼေႃႈ ၶူဝ်းၶွင် ၸွင်ႇသုမ်းမႃး ဢမ်ႇသုမ်းမႃး။ သုမ်းမိူဝ်ႈ ၼေႃႈ။ ၵူၺ်းၵႃႈ ၵုသူဝ်ႇဢၼ်ပေႃႈမႄႈၶဝ်ႁဵတ်းဝႆႉၸိူဝ်းၼၼ်ႉၼႆႉ ၼမ်ႉၸွင်ႇၼွင်းပႅတ်ႈ ၸွင်ႇထူမ်ႈလႆႈ ဢမ်ႇထူမ်ႈလႆႈ။ ၽႆးၼႆႉ မၢင်ၸိူဝ်းၵေႃႈ ၺႃးၽႆးမႆႈ ၼေႃႈ။ ပေႃးၺႃးၽႆးမႆႈၼႆၵေႃႈ ဢဝ်ၵႂႃႇပဵၼ်မူတ်းဢႃႈ။ ပေႃးၽႆးမႆႈၼႆ မၼ်းဝႆႉႁင် ပိူၼ်ႈဝႃႈဝႆႉသွင်မဵဝ်းၵေႃႈ ပေႃးၽႆးမႆႈၼႆႉ ဝႆႉလၢႆမဵဝ်း။ ဝႆႉၼီႈၼႆဝႃႈ ဢၼ်ၼိုင်ႈၼႆႉ ဢၼ်ၼႆႉဝႆႉႁင်ၵေႃႈ ဝႆႉၼီႈႁေ ထႅင်ႈဢၼ်သမ်ႉဝႆႉထႅင်ႈ ၶၢတ်ႈဢၢင်ႇၶၢတ်ႈၵႅၼ်ႇ ယၵ်ႉၸမ်ႈၼႆ ဝႆႉသွင်ဢၼ်ၼၼ်ႉၵူၺ်းဝႃႈ ၼေႃႈ။ ဝႆႉသွင်ဢၼ်ၼႆႉၵူၺ်းဝႃႈ ၽႆးပီႈသၢင်ႇၶမ်းလႅင်ၼႆႉႁၢႆႉၼႃႇ။ ပေႃးၽႆးဢဝ်ၵႂႃႇၼႆႉ ၼမ်ႉၽႆးၶုၼ် မၢင်ပွၵ်ႈၵေႃႈ ၶုၼ်ၵေႃႈ ၸၢင်ႈမၢပ်ႇၸၢင်ႈမႂ်ႁဝ်း ၸၢင်ႈသိမ်းဢဝ်ၶူဝ်းဢဝ်ၶွင်ႁဝ်း ၼႆၵေႃႈ ပေႃးပဵၼ်ၵုသူဝ်ႇႁဝ်းၼႆ ၶုၼ်ၵေႃႈဢမ်ႇၸၢင်ႈဢဝ်။ ၵုသူဝ်ႇႁဝ်းၼႆႉ ၼမ်ႉလႆၾႆးမႆႈၼႆ ၵႂၢမ်းတႆးႁဝ်းဝႃႈၼၼ်ႉ ပဵၼ်ၼၼ်ၼႆႉ။ ၼမ်ႉၾႆးၶုၼ်လၵ်ႉ ၵူၼ်းလၵ်ႉၼႆၵေႃႈ မၼ်းၸၢင်ႈလၵ်ႉ ဢၼ်ၵၢၼ်လီၵုသူဝ်ႇၼႆႉ မၼ်းၸၢင်ႈလၵ်ႉ။ ၵႂၢမ်းတႆးႁဝ်းဝႃႈၸိူင်ႉႁိုဝ် မၢၵ်ႇဢမ်ႇၼဝ်ႈ ၼွၼ်ဢမ်ႇၸီး ၼႆႉ မၢၵ်ႇဢမ်ႇၼဝ်ႈ ၼွၼ်ဢမ်ႇၸီး။ မၢၵ်ႇၼႆႉ ပေႃးမၼ်းပႆႇ ပေႃးမၼ်းၼဝ်ႈၵေႃႈ ၼွၼ်ၵေႃႈဢမ်ႇမႃးၸီး၊ ပေႃးၼဝ်ႈၼႆၵေႃႈ မႅင်းၽွင်ႉၵေႃႈ မႃးတွမ်ၼႆၵေႃႈ မႃးၶႆႇသႂ်ႇၵေႃႈ ယဵၼ်းပဵၼ်ၼွၼ်ၵေႃႈ ၸီးၵိၼ်တိၵ်းတိၵ်းဢႃႈ ၼေႃႈ။ မၢၵ်ႇဢမ်ႇၼဝ်ႈ ၼွၼ်ဢမ်ႇၸီး၊ ၵူၼ်းမီး ပိူၼ်ႈလၵ်ႉၼႆဝႃႈႁေ။ ဢၼ်ၵူၼ်းႁဝ်းၼႆႉ ၺႃးလၵ်ႉၼႆႉ ၵွပ်ႈသင် ၵွပ်ႈပိူဝ်ႈမၼ်းမီး ပိူၼ်ႈလၵ်ႉဢႃႈ၊ ပေႃးမၼ်းမီးၼႆ ပိူၼ်ႈၵေႃႈဢမ်ႇၸၢင်ႈလၵ်ႉ။ တူၺ်းလႃႈ ဢပုမ်ႇဢၼ် ဢၢႆႈၶီႈလၵ်ႉၵွင်ႈဝႃႈ ၶီႈလၵ်ႉၶမူၺ်းၵွင်ႈ လွမ်လွမ်ၵႂႃႇၶဝ်ႈႁိူၼ်း ၵူၼ်းၵေႃႉၼိုင်ႈ။ ၵူၼ်းၵေႃႉၼႆႉ သမ်ႉမီးသင်ဝႃႈႁေ ၸွင်ႇမီးသင် မီးသင် မီးၵေႃႈ ဢၼ်ၶူဝ်းမီးဝႆႉ မၼ်းလီဢဝ်ႁေမဵဝ်းဢႃႈ။ ပွင်ႇဝႃႈ မၼ်းမီးသင် ၶူဝ်းဢၼ်မီးဝႆႉၵေႃႈ မၼ်းၶဝ်ႈတၢင်းတိုဝ်းႁေမဵဝ်းၼၼ်ႉၼေႃႈ။ တႃႇၶိုၼ်းၼႆႉ ၽူႈလၵ်ႉၼႆႉ ယႃႉႁိူၼ်းမၼ်းၼႆႉလႄႈ ၶဝ်ႈမႃးၼႂ်းႁိူၼ်းမၼ်းၼႃႇ မၼ်းၵေႃႈႁူႉဢႃႈ ပိူၼ်ႈဝႃႈ ဝူင်ႈဝၢင်းၼႆႉ ၽူႈလၵ်ႉလိူင်ႇၼႆ ၽူႈလၵ်ႉမႃးယႃႉႁိူၼ်းၵဝ်ႁေ ၼႆဝႃႈ။ မၼ်းဝႃႈ ၵူဝ်ၽူႈလၵ်ႉႁၼ်မၼ်း ၼႆဝႃႈ ၼေႃႈ။ ၵူဝ်ၽူႈလၵ်ႉႁၼ်မၼ်းၼႆၵေႃႈ ၵႂႃႇပၢႆႈတိတ်းဝႆႉ ၼႂ်းယေးၶဝ်ႈ ၵႂႃႇပၢႆႈတိတ်းၵႃႈလႂ် ၵႂႃႇပၢႆႈတိတ်းဝႆႉ ၼႂ်းယေးၶဝ်ႈ လွမ်ၶဝ်ႈလူင်ၼၼ်ႉၼႃႇ ၶိုၼ်းဢဝ်ၵုပ်ႉႁူမ်ႇဝႆႉၵေႃႈႁူင်ဝႃႈ။ ၽူႈလၵ်ႉၵေႃႈ မႃးၽၢၼ်ႇတူၺ်း ၽိုၼ်ႉတူၺ်း ၽၢင်ၵေႃႈ ၵဝ်ႇၵဝ်ႇယွၵ်းယွၵ်း မွၼ်ႁူဝ်ၵေႃႈ ၶႆႈၵိူဝ်ႇလိူင်ႇငိူမ်ႇ ၸၢင်ႈဢဝ်ႁင် ၽိုၼ်ႉတူၺ်းတႂ်ႈၽၢင်ၵေႃႈ ဢမ်ႇမီးငိုၼ်းႁေပႅၵ်ႇ ၵႂႃႇသွၵ်ႈတူၺ်းတိင်ႇတိင်ႇၵေႃႈ မၼ်းဢမ်ႇမီးသင်ဢႃႈ လဵဝ်ႁေမဵဝ်း။ ပိုၼ်းဢႃႈ ပိုၼ်းမႃး သွၵ်ႈဢႃႈသွၵ်ႈမႃး ၽႅဝ်မႃးႁိမ်းယေးၶဝ်ႈ လွမ်ၶဝ်ႈၼၼ်ႉၼေႃႈ မႃးႁၼ်ၵုပ်ႉဢၼ် ၽူႈလၵ်ႉမႃးယုၵ်ႉ ယိပ်းၸိၵ်းၵုပ်ႉႁေ ၸိၵ်းၵုပ်ႉမီးယွႆးမၼ်းၼႃႇ ယိပ်းၸိၵ်းၵုပ်ႉႁေၵေႃႈ ၸၼ်ဢွၵ်ႇမႃးၼႆ ႁၼ်ၼႃႈၸဝ်ႈႁိူၼ်းၼႃႇၵေႃႈမႆႈ ႁၼ်ၽႂ် ႁၼ်ၸဝ်ႈႁိူၼ်း ဢမ်ႇႁၼ်ၼႃႈၸဝ်ႈႁိူၼ်းၵေႃႈ ၸဝ်ႈႁိူၼ်းဢဝ်မိုဝ်းတူမ်းၼၢင်းဝႆႉဝႃႈ ၸဝ်ႈႁိူၼ်းဢီႈသင် တူမ်းၼၢင်းဝႆႉ ၸဝ်ႈႁိူၼ်းတူမ်းၼၢင်းဝႆႉ။ ၽူႈလၵ်ႉဝႃႈ ႁဵတ်းသင်ၸဝ်ႈၵဝ်ႇတူမ်းၼၢင်းဝႆႉၼႃႇၼႆ ၵဝ်လီဢၢႆပိူၼ်ႈၼႃႇ ၵဝ်ဢမ်ႇမီးသင်မႃးႁူႉဢဝ်လူးၼႆဝႃႈ။ ၵဝ်လီဢၢႆပိူၼ်ႈၶႃႈ ၶႃႈဢမ်ႇမီးသင် ၸဝ်ႈႁူႉၶႃႈလူး ၶႃႈႁဵတ်းၵဵင်ႈမီးဢဝ်ၵူၺ်းဢေႃႈ ၼႆဝႃႈ။ ၽူႈလၵ်ႉၵေႃႈ ဢမ်ႇၸၢင်ႈႁဵတ်း ၶိုၼ်းဢဝ်ၵုပ်ႉသုပ်းပၼ်ၼႆ ၶိုၼ်းဢွၵ်ႇႁိူၼ်းၵႂႃႇယဝ်ႉဢေႃႈ။ ဢၼ်ၼႆႉပိူၼ်ႈဝႃႈ မၢၵ်ႇဢမ်ႇၼဝ်ႈ ဢီႈသင်ၵေႃႈ ၼွၼ်းၸီး ၵူၼ်းဢမ်ႇမီး ပိူၼ်ႈလၵ်ႉ ဢၼ်ၵႆႉၺႃးလၵ်ႉၼႆႉ ပဵၼ်ၵူၼ်းမီးၼႆႉ ပိူၼ်ႈလၵ်ႉၼၼ်ႉၼႃႇၼေႃႈ။ ဝႆႉလႄႈ ဢၼ်ၽူႈလၵ်ႉၵူၼ်းၸူၼ်ဢမ်ႇဢဝ်လႆႈၼႆႉ ပဵၼ်သင်ပိူၼ်ႈၼႆထိုင် ပုင်ႇၺႃႇ သေႃးရတိ တုရႁၼ်ႇတိ မႃး။ ဢေႃႈ ၵၢၼ်လီၵုသူဝ်ႇၼႆႉတႄႉ ၽူႈလၵ်ႉၵူၼ်းၸူၼ်ၼႆႉ ဢမ်ႇၸၢင်ႈဢဝ်လႆႈ။ ၸိူင်ႉၼင်ႇႁဝ်း လႆႈမႃးလူႇလႆႈမႃးတၢၼ်း ၸိူင်ႉၼႆ တႃႇၼၵုသူဝ်ႇႁဝ်း သီႇလၵုသူဝ်ႇႁဝ်း သမထၵုသူဝ်ႇႁဝ်း ဝိပသ်သၼႃႇၵုသူဝ်ႇႁဝ်း ၸိူင်ႉၼႆ ၸွင်ႇပိူၼ်ႈတေမႃးလၵ်ႉဢဝ်လႆႈ၊ ၸွင်ႇပိူၼ်ႈတေမႃးႁိမ်ဢဝ်လႆႈ၊ ဢမ်ႇႁိမ်လႆႈ။ တူၺ်းၵႂၢမ်းယၢတ်ႇၼမ်ႉ ၶူးဝႃးဝုၼ်းၸုမ်ႉ သွၼ်ႁဝ်းဝႆႉလႄႈ ႁဝ်းဝႃႈၸိူင်ႉႁိုဝ်ၼၼ်ႉ သုတ်းထၢႆႉၼၼ်ႉ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽႂ်ႁိမ်လႆႈ။ ၽီႁိမ်ဢမ်ႇလႆႈ၊ ၵူၼ်းႁိမ်ဢမ်ႇလႆႈ၊ သတ်ႉတဝႃႇႁိမ်ဢမ်ႇလႆႈ၊ ယွၼ်းၽၢၵ်ႇၽင်ဝႆႉၵႃႈလႂ် ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈၼႆႉ ဢၼ်ၵုသူဝ်ႇ ၸႂ်ႁဵတ်းၵၢၼ်လီၵုသူဝ်ႇၼႆႉၼႆႉ ၶူးဝႃးဝႃႈၼႆႉ ႁဝ်းၵႂၢမ်းယၢတ်ႇၼမ်ႉႁဝ်းၼႆႉ ၽီႁိမ်ၸွင်ႇလႆႈ၊ ၵူၼ်းႁိမ်ၸွင်ႇလႆႈ၊ သတ်ႉတဝႃႇႁိမ်ၸွင်ႇလႆႈ။ ၼႆႉဢဝ် ပုင်ႇၺၢၼ်ႇ သေႃးရတိ တုရႁၼ်ႇတိ ၼႆႉ ၽီႁိမ်လႆႈ ၵူၼ်းႁိမ်လႆႈ။ ဢၼ်ၼႆႉ ၵုသူဝ်ႇႁဝ်းၼႆႉဢဝ်ဝႃႈ ၶူးဝႃးဝႃႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈၼႆႉ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇႁဝ်းၸိူဝ်းၼႆႉဢဝ် ဢၼ်ၼႆႉ ပိူၼ်ႈၸၢင်ႈဢဝ် ပိူၼ်ႈၸၢင်ႈဢဝ်ၼႆႉ ဢၼ်ၼၼ်ႉပွင်ႇဝႃႈသင် ပွင်ႇဝႃႈမၼ်းပဵၼ်ၶွင်ၸဝ်ႈၵဝ်ႇဢၼ်ၼၼ်ႉ ပဵၼ်ၶွင်ၽႂ် ၶွင်ၸဝ်ႈၵဝ်ႇ။ ဢၼ်ပဵၼ် ဢၼ်ပိူၼ်ႈဢဝ်လႆႈၸိူဝ်းၼၼ်ႉၼႆႉ မၼ်းၸႂ်ႈၶွင်ၸဝ်ႈၵဝ်ႇ၊ မၼ်းပဵၼ်ၶွင်တင်းလၢႆဝႃႈ။ ၶွင်ႁင်ၵေႃႈ ၶွင်ၵူၼ်းတင်းလၢႆ။ ပိူၼ်ႈၵေႃႈ ပိူၼ်ႈသႅင်ႇ ႁဝ်းၵေႃႈ ႁဝ်းသႅင်ႇ ႁဝ်းပဵၼ်ၶွင်ႁဝ်း ပိူၼ်ႈဝႃႈပဵၼ်ၶွင်ပိူၼ်ႈ။ ႁဝ်းႁဵတ်းဝႆႉႁိူၼ်း တိုၵ်ႉလူင် ၶႅမ်ႉၶႅမ်ႉလႅပ်ႈလႅပ်ႈ၊ ႁဝ်းဝႃႈၼႆႉပဵၼ်ႁိူၼ်းႁဝ်း ႁိူၼ်းၵဝ်ၼႆ ႁဝ်းဝႃႈၼႆ။ သင်ဝႃႈဢမ်ႇဝႃႈ ၵူၺ်းၵႃႈ ႁဝ်းဝႃႈပဵၼ်ႁိူၼ်းႁဝ်းၼႆ ပိူၼ်ႈမႃးၸွၼ်ႈယူႇၼႆ ၼမ်ၼမ် ၵုင်ႇၵဝ်ၵေႃႈ မႃးၸွၼ်ႈယူႇ ၸွင်ႇမႃးၸွၼ်ႈယူႇ။ ၶဝ်ၵေႃႈဝႃႈပဵၼ်ႁိူၼ်းႁဝ်းၼႆ ၶဝ်ၵေႃႈယူႇႁိုင်မႃး ၶဝ်ပဵၼ်ၶွင်ၶဝ်ဢၼ်ၼၼ်ႉ။ မူတ်ႉၵေႃႈမႃးယူႇ ၸွၼ်ႈယူႇ ပူၵ်ႇၵေႃႈမႃးၸွၼ်ႈယူႇ။ ၸၢမ်းဝႃႈႁဝ်းဢမ်ႇယူႇႁိူၼ်းၼၼ်ႉ ႁဝ်းပၢႆႈပႆလႄႈ ပိူၼ်ႈမႃးၶဝ်ႈယူႇၵမ်းလဵဝ်ဢႃႈ။ မၼ်းပဵၼ်ၶွင်တင်းၼမ်ဢႃႈ မၼ်းၸႂ်ႈၶွင်ႁဝ်းၸႅတ်ႈၸႅတ်ႈ။ ၶူဝ်းႁဝ်းၼၼ်ႉ သင်ႇၶႃႇရ၊ ၵူၼ်းၵေႃႈသင်ႇၶႃႇရ၊ ၶူဝ်းၶွင်ၵေႃႈသင်ႇၶႃႇရ။ ႁဝ်းဢမ်ႇပႅတ်ႈမၼ်းၵေႃႈ မၼ်းပႅတ်ႈႁဝ်းဢႃႈ ၸွင်ႇၸႂ်ႈ။ မၢင်ၸိူဝ်းတူၺ်းလႃႈ ပီႈၼွင်ႉမၼ်းတလေးၶဝ် သၵႅင်းၶဝ် ဢူဝ်း ၶဝ်ဝႃႈၶဝ်လူၺ်းၼႃႇ၊ ၶဝ်မီးႁိူၼ်းတိုၵ်းလူင် ၵျႃႉၵျႃႉဝႃႈ ၵျႃႉၵျႃႉၼႃႇၼႃႇ ၶႅမ်ႉၼႃႇ ႁိူၼ်းႁဝ်းၼႆႉ သုင်ၵူၵ်းယုၵ်း။ ဝၼ်းထီႉ 28 ဢိင်ႇသၼ်ႇ ၵူၼ်ႇပႅတ်ႈမူတ်း ၸွင်ႇၸိုဝ်ႈၶွင်ၶဝ်ၼၼ်ႉ။ ၼၼ်ႉသၽႃႇဝဢဝ်ၵႂႃႇဢဝ်ၼႃႇ၊ ၵမ်းၼႆႉ ၽူႈလၵ်ႉဢဝ်ၶဝ်လၵ်ႉ ပိူၼ်ႈၵေႃႈၶဝ်ဢဝ် ၸိူဝ်းပၢႆႈသိုၵ်း တၢင်းပွတ်းႁွင်ႇၸိူဝ်းၼၼ်ႉ ၸိူဝ်းပဵၼ်သိုၵ်းၵူႈၵူႈတီႈၵူႈတၢင်းၸိူဝ်းၼၼ်ႉ ပဵၼ်သိုၵ်းမႃးယဝ်ႉ ယူႇလႆႈ သဵင်မၢၵ်ႇသဵင်ၵွင်ႈ တႅၵ်ႇတိုင်ႉတိုင်ႉတၢင်ႉတၢင်ႉ။ ႁဝ်းဝႃႈပဵၼ်ႁိူၼ်းႁဝ်းၼႆၵေႃႈ ၵႃႈလႆႈၽႃႈပႅတ်ႈမူတ်းဢႃႈ ၸွင်ႇၸႂ်ႈ။ မၼ်းပဵၼ်ၶူဝ်းၵၢင်လၢႆဝႃႈ ပိူၼ်ႈႁွင်ႉဝႃႈၼၼ်။ ဢၼ်ပဵၼ်ၶူဝ်းၸဝ်ႈၵဝ်ႇ ဢၼ်ၽီႁိမ်လႆႈ ၵူၼ်းႁိမ်လႆႈ သတ်ႉတဝႃႇႁိမ်လႆႈၼၼ်ႉတႄႉ ၵၢၼ်လီၵုသူဝ်ႇႁဝ်းၼႆႉ ၽႂ်ၵေႃႈဢမ်ႇႁိမ်လႆႈဢႃႈ။ ၸိူင်ႉၶူးဝႃးဝုၼ်းၸုမ်ႈဝႃႈၼၼ်ႉၼႃႇ ၽီႁိမ်လႆႈ ၵူၼ်းႁိမ်လႆႈ သတ်ႉတဝႃႇႁိမ်လႆႈ ယွၼ်းၽၢၵ်ႇၽင်ဝႆႉၵႃႈလႂ် ၽၢၵ်ႇၽင်ဝႆႉၼမ်ႉႁူဝ်ၸႂ်ႁဝ်းဢီႈသင်လႃႇ။ ၸႂ်ႁဝ်းၼႆႉ ဢွၼ်ႁဵတ်း ၵၢၼ်လီၵုသူဝ်ႇၼႆႉ ပိူၼ်ႈၸႂ်ႉႁဵတ်း ဢမ်ႇၸႂ်ႈၸႂ်ႁဝ်းၶႂ်ႈႁဵတ်းလႄႈ ႁဝ်းႁဵတ်းၼေႃႈ။ ဢေႃႈ စိတ်ႉတေႇၼ ၼိယတေႇ လေႃးၵေႃး ဝႃႈ ဢေႃႈ ၸႂ်ၼႆႉ မၼ်းၽၢၼ်ႇပဵၼ်လႆႈ လေႃးၵတင်းသဵင်ႈၼႆႉ ပဵၼ်ဢီႈသင်ၽၢၼ်ႇပဵၼ်ၼႆ ၸႂ်ၼႆႉႁဵတ်းပဵၼ်မူတ်းမူတ်းဢႃႈ။ မၼေႃးပုပ်ႉပိင်ႇၵမႃႇ ထမ်ႇမႃႇ မၼေႃးသိတ်ႉထႃႇ မၼေႃးမယႃႇၼႃႇ ၸႂ်ၼႆႉဢွၼ်ႁူဝ် ၸႂ်ၼႆႉပဵၼ်ငဝ်ႈပဵၼ်ၵဝ်ႉႁႂ်ႈလႆႈ ဢွၼ်ႁဵတ်းလွင်ႈလီၵေႃႈပဵၼ်ၸႂ် ဢွၼ်ႁဵတ်းလွင်ႈႁၢႆႉၵေႃႈပဵၼ်ၸႂ်ၼႆႉ။ ၵွပ်ႈၼႆ ဢၼ်ၽူႈလၵ်ႉၵူၼ်းၸူၼ်လၵ်ႉလႆႈၼႆႉ ၶေႃႈမၢႆသီႇၼႆႉ ပဵၼ် ၵၢၼ်လီၵုသူဝ်ႇႁဝ်းၼႆႉ ႁဝ်းတေလႆႈတွင်းဝႆႉဢၼ်ၼႆႉၼေႃႈ။ ၵွပ်ႈၼႆလႄႈ ၵႂၢမ်းၸပ်းလႅပ်ႈၼၼ်ႉ ႁဝ်းတေဝႃႈႁိုဝ်လႃႇၼၼ်ႉ ဝႃႈၸွမ်းၼႃႇ ၶူဝ်းၶွင်ၶိုၼ်ႈငၵ်း ၸူၼ်ၽူႈလၵ်ႉ ၼေႃႈ ၶူဝ်းၶွင်လၢႆၶၵ်ႉ ၶူဝ်းၶွင်လၢႆၶၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈလၵ်ႉၼေႃၸဝ်ႈ။ ၶူဝ်းၶွင်လၢႆၶၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းၼေႃၸဝ်ႈ။ ၼႆႉႁဝ်းၶႂ်ႈဝႃႈ ၶူဝ်းၶွင်လၢႆၸိူဝ်ႉလၢႆပိူင် ၶူဝ်းၶွင်မဵဝ်းလႂ်ၼႆႉ ၶူဝ်းၶွင်လၢႆငၵ်း ၶဵၼ်ၽူႈလၵ်ႉ ၼေႃႈ ဢၼ်မၼ်းပဵၼ်ၽူႈလၵ်ႉၶဝ်ၼၼ်ႉ ဢမ်ႇၸၢင်ႈၸၵ်းၼေႃၸဝ်ႈၼႆ ဢၼ်လႂ်ၼႆႉ ၶဝ်ဢမ်ႇၸၢင်ႈဢဝ်ၼႆဝႃႈၼေႃႈ။ ႁဝ်းလူဝ်ႇၶိုၼ်းဝႃႈၸွမ်းၵႂႃႇမႃး ဝႃႈၸွမ်းၼႆႉ ၵုသူဝ်ႇလီႁၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းလႆႈယဝ်ႉ။ ၵုသူဝ်ႇလီႁၵ်ႉ ၸူၼ်ၽူႈလၵ်ႉ ဢမ်ႇၸၢင်ႈၸၵ်းလႆႈယဝ်ႉ။ ၵၢၼ်လီၵုသူဝ်ႇၼႆႉ ၸူၼ်ဝႃႈ ၽူႈလၵ်ႉဝႃႈ မႃးၸၵ်းဢဝ်ဝၵ်းဢဝ်ၼႆႉ ဢမ်ႇလႆႈ ၼႆႉပဵၼ်ၶွင်ၵူဝ်ပႅင်ၸဝ်ႈၵဝ်ႇယဝ်ႉၼႆ ႁဝ်းလူဝ်ႇလႆႈဢွၼ်ၵၼ်တွင်းဝႆႉ။ မိူဝ်ႈၼႆႉ တြႃးသရႃႇသုတ်ႉတၼ်ႇၼၼ်ႉ မၼ်းလၢတ်ႈၼႄလွင်ႈသီႇဢၼ် ၼေႃႈ။ မၢႆၼိုင်ႈၼႆႉ ဢၼ်ဝႃႈလီတေႃႇပေႃႈထဝ်ႈၼၼ်ႉ ပဵၼ်သင် ပဵၼ်သိၼ်သီႇလ။ ဢေႃႈ ဢၼ်ႁဝ်းသမ်ႉတေလႆႈၵမ်ဝႆႉ မၼ်ႈမၼ်ႈပၼ်ႇဝႆႉ ၵႅၼ်ႇၵႅၼ်ႇ သိမ်းပႅင်းဝႆႉၼၼ်ႉ ပဵၼ်သင် ပဵၼ်ၸႂ်သတ်ႉထႃႇ။ သတ်ႉထႃႇၼၼ်ႉ တေလႆႈယုမ်ႇပႅတ်ႇပိူင်ၵူၺ်း၊ ယုမ်ႇၽြႃး တြႃး သင်ႇၶႃႇ ၵၢမ်ႇ ဝိပသ်သၼႃႇ မၵ်ႉၽူဝ်ႇ ၼိပ်ႉပၢၼ်ႇ တေလႆႈယုမ်ႇဝႆႉၼႆ ႁွင်ႉဝႃႈ ၸႂ်သတ်ႉထႃႇ။ ယတၼႃႇတင်းသဵင်ႈ ဢၼ်ၼႆႉ ပၼ်ႁဝ်းသိုဝ်ႉသႃႇ ဢွၵ်ႇမူၼ်းပူၼ်ႉလွၼ်ႉၼၼ်ႉ ပဵၼ်ယတၼႃႇဢၼ်လႂ်။ ဢေႃႈ ပဵၼ်ယတၼႃႇပိင်ႇၺႃႇ။ ယဝ်ႉ ၶူဝ်းၶွင်ဢၼ်ၽူႈလၵ်ႉၵူၼ်းၸူၼ် ဢမ်ႇလၵ်ႉလႆႈ ၶဵၼ်လူင်ႁႃႈပိူင် ဢမ်ႇဢဝ်လႆႈၼၼ်ႉ ပဵၼ်ဢၼ်လႂ်ၼႆ ပဵၼ်ၵုသူဝ်ႇႁဝ်း သီႇဢၼ်ၼႆႉ ၸွင်ႇပွင်ႇၸႂ်ဢႃႈ။ ၸင်ႇဝႃႈ မိူဝ်ႈၼႆႉၼႆႉ ႁဝ်းလႆႈမႃးမဵတ်ႉတႃႇတြႃး ၶၢဝ်းယၢမ်းႁဝ်း ၸမ်တဵမ်ထူၼ်ႈၼေႃႈ ပၼ်ၶၢဝ်းယၢမ်းမႄႈ 5 မိၼိတ်ႉ ဢွၼ်ၵၼ်ၼင်ႈၽႃႇဝၼႃႇၵမ်ႇမထၢၼ်း။